ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆႉ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်လႃးလႃး။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉၶႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် လႄႈ ဢိၵ်ႇပႃးတင်း ႁူဝ်ပဝ်ႈၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ ၼႆၶႃႈဢေႃႈ။ ႁူပ်ႉထူပ်းၵၼ်ၵေႃႈ ပဵၼ်တီႈၼႂ်းတွၼ်ႈလၢႆးၵၢၼ် ဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းႁၼ်ၸွမ်းၵၼ် ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 9 လိူၼ်သႅပ်ႇထႅမ်ႇပႃႇ ပီ 2025 ၼႆၶႃႈ။ ပီတႆးႁဝ်းၶႃႈၵေႃႈ 2119 ၼီႈ လိူၼ် 10 လွင်ႈ 11 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၶၢဝ်းယၢမ်းတႄႉၵေႃႈ 10 မူင်းပၢႆ ၵၢင်ၼႂ် တီႈတၢင်းမိူင်းၸိုင်ႈထႆးၼႆၶႃႈၼေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈၼႆၶႃႈၼေႃႈ။ ယူႇဝႆႉတီႈလႂ်တၢင်းလႂ်ၽွင်ႈၼႆၶႃႈဢေႃႈ။ ယဝ်ႉၵေႃႈ ၸွႆႈလၢႆႉၸွႆႈသျႄးပၼ်ပႃးယႂ်ႇၼမ်သေၵမ်း ပုၼ်ႈတႃႇၸိူဝ်းတီႈဢမ်ႇပႆႇတၼ်းႁၼ်မႅၼ်ႈၼႆၶႃႈၼေႃႈ ႁႂ်ႈပေႃးလႆႈႁၼ်ၺႃးၼႆၶႃႈဢေႃႈ။ ယွၼ်ႉဝႃႈ ပီႈၼွင်ႉႁဝ်းၶႃႈ မၢင်ၵေႃႉ ၵႆႉလႄႇလႄႇလၢတ်ႈဝႃႈ ႁၼ်တူၵ်းလိုၼ်းၶဝ်ႈမႃးၵေႃႈ သမ်ႉပေႃးယဝ်ႉယဝ်ႉ ၸဵမ်ၸိူဝ်းၼႆႉၶႃႈၼႃႇ။ ၸိူဝ်းပီႈၼွင်ႉႁဝ်းၶႃႈ မႃးမႅၼ်ႈၶၢဝ်းယၢမ်းၶႃႈၼေႃႈ မႃးၸဝ်ႉမႃးၸဵဝ်းၵေႃႈ ၸွႆႈသျႄးၸွႆႈလၢႆႉပၼ်ယႂ်ႇၼမ်သေၵမ်းၼႆၶႃႈဢေႃႈ။ မိူဝ်ႈၼႆႉ တေဢုပ်ႇၵုမ်သင်ၵၼ် ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈတႄႉၵေႃႈ လၢတ်ႈဝႆႉဝႃႈၶႃႈၼေႃႈ ၾိင်ႈသိုပ်ႇ ၸႃႉတႃႇ သႃႇတႃႇ ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ တေပိုတ်ႇၵႂၢင်ႈဝႆႉ လၢႆဢၼ်လၢႆမဵဝ်းယူႇၶႃႈၼေႃႈ။ မိူၼ်ၸိူင်ႉဝႃႈ ဢၼ်တီႈၶႂ်ႈႁူႉၶႂ်ႈႁၼ် ပတ်းပူၼ်ႉၼၼ်ႉ ဢမ်ႇတၼ်းလႆႈထၢမ် ၶိုၼ်းမႃးထၢမ်ဝူင်ႈၼႆႉၵေႃႈလႆႈ ဢုပ်ႇမႃးဝူင်ႈၼႆႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းတီႈမႃးမႂ်ႇမႂ်ႇ တိုၵ်ႉႁႃမႃးထွမ်ႇမႅၼ်ႈ ယၢမ်းၽွင်းတေႃႈလဵဝ်ၼႆၸိုင် ၵေႃႈထွမ်ႇသေ မီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈလႅၵ်ႈလၢႆႈၸိူင်ႉႁိုဝ်ၼႆၵေႃႈ ဢုပ်ႇဢူဝ်းမႃးလႆႈယူႇၼႆၶႃႈ။ ဢဝ်ႁပ်ႉတွၼ်ႈၵူႈၵေႃႉၵူႈၵူၼ်းၼႆၶႃႈ။ ပေႃးၸိူင်ႉၼၼ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵႂႃႇတူင်ႉတၵ်ႉ ႁူဝ်ပဝ်ႈႁဝ်းၶႃႈ တီႈၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တူၵ်းမႅၼ်ႈဝၼ်းပုတ်ႉထႅင်ႈဝၼ်းၼိုင်ႈၼႆၶႃႈၼႃႇ။ ဢေႃႈ မိူဝ်ႈၼႆႉၵေႃႈ ဝၼ်းပုတ်ႉဢေႈ ယဝ်ႉၵေႃႈ ဢမ်ႇပေႃးဝႃႈ ၸမ်တေဢွၵ်ႇဝႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၵိုတ်းယူႇထႅင်ႈ ၶိုင်ႈလိူၼ်ပၢႆပၢႆ ၶိုင်ႈလိူၼ်ပၢႆ ဢမ်ႇလၢႆဝၼ်းၼႃႇ ၵေႃႈ ပေႃးၼၼ်ၼႆၵေႃႈ ပီႈၼွင်ႉတႆးႁဝ်းၶႃႈ လႆႈယူႇၸွမ်းၽိင်ႈၵိၼ်ၽိင်ႈလူႇတၢၼ်း မႃးတလွတ်ႇတႃႇသေႇၼၼ်ႉလႄႈ ႁဝ်းၶႃႈၵေႃႈ ယုမ်ႇယမ်ဝႃႈ ပေႃႈမႄႈ ဢၼ်ပႂ်ႉလုၵ်ႈလၢၼ် ယူႇတၢင်းႁေႃတၢင်းႁိူၼ်းၵေႃႈ မွင်းပႂ်ႉ သဵင်ႈလိူၼ် ထိုင်သဵင်ႈလိူၼ်ယဝ်ႉၼႆၵေႃႈ တေလႆႈသူင်ႇငိုၼ်းသူင်ႇတွင်းမိူဝ်း တေလႆႈၸတ်းႁဵတ်း တၢင်းလူႇတၢင်းတၢၼ်း ၶူဝ်းလူႇတၢင်းတၢၼ်း ၼႆၵေႃႈ မုင်ႈမွင်းၵၼ်ၸိူင်ႉၼၼ်။ ၾၢႆႇၼိုင်ႈၵေႃႈ တၢင်းၼႆႉၵေႃႈ ပီႈၼွင်ႉလုၵ်ႈလၢၼ် ဢၼ်ပဵၼ်လုၵ်ႈလၢၼ် ယူႇတၢင်းမိူင်းထႆးၼႆႉၵေႃႈ မၼ်းၵေႃႈမီးပၼ်ႁႃ ၵဵဝ်ႇၵပ်းလွင်ႈ ၼႃႈတီႈၵၢၼ်ငၢၼ်းၵေႃႈ လၢႆသိင်ႇလၢႆယၢင်ႇၼၼ်ႉၼေႃႈ။ ၵမ်းၼႆႉ ဢၼ်ၼိုင်ႈၵေႃႈ လွင်ႈ ဢၼ်လွင်ႈဝတ်းလွင်ႈဝႂ်ၵေႃႈ ဢၼ်ၼိုင်ႈ လွင်ႈတေႃႇဝႂ် ႁဵတ်းၵၢၼ်ၵေႃႈ ဢၼ်ၼိုင်ႈ ယဝ်ႉၵေႃႈ ဢၼ်ၵၢၼ်ၵိၼ် ၵႃႈၸႂ်ႉၸၢႆႇ ယင်းၵေႃႈ သုင်ၶိုၼ်ႈၵူႈဝၼ်းၼေႃႈ မိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ဢၼ်ႁၼ်ထိုင် ႁၼ်ၸႂ်ထိုင် ၵူႈၵေႃႉၵူႈၾၢႆႇ။ ဢေႃႈၶႃႈ။ မိူဝ်ႈၼႆႉၵေႃႈ လႆႈမႃးပဵၼ်ဝၼ်း ႁဝ်းၶႃႈ ႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈလႄႈ ပေႃးၽႂ်မီးတၢင်းႁၼ်ထိုင်ၸိူင်ႉႁိုဝ် ပိူဝ်ႈၶႂ်ႈပၼ်တၢင်းႁၼ်ၸိူင်ႉႁိုဝ် ပိူဝ်ႈၶႂ်ႈထၢမ်ၸိူင်ႉႁိုဝ် ဢၼ်တေတွပ်ႇလႆႈ ဢၼ်တီႈႁဝ်းၶႃႈမီးၶေႃႈမုၼ်းၼၼ်ႉၵေႃႈ တေတွပ်ႇပၼ်ၵၼ်။ မိူဝ်ႈၼႆႉတႄႉၵေႃႈ ဢၢၼ်းဝႆႉဝႃႈ ၵွပ်ႈပိူဝ်ႈဝႃႈ ၵေႃလိၵ်ႈလၢႆးၼႆႉ ၾိင်ႈငႄႈတႆးႁဝ်းၶႃႈ မၼ်းလႆႈပိုင်ႈဢိင် တီႈယူႇတၼ်းသဝ်း ႁွင်ႈႁဵတ်းၵၢၼ် ဢွပ်ႉၾိတ်ႉ တီႈၼႂ်းဝတ်ႉၵူႇတဝ်ႈဝႆႉလႄႈၼေႃႈ။ ယဝ်ႉၵေႃႈ ၼႂ်းဝၼ်းထီႉ 15 ၼႆႉ တေၶူပ်ႉၶွပ်ႈ ဝၼ်းၵိူတ်ႇၸဝ်ႈၶူးဝႃး လႄႈ တေမီးပၢင်သိုပ်ႇၸႃႇတႃႇလူင် သိုပ်ႇၸႃႇတႃႇလူင်ၼႆႉ ၵူၺ်းၵႃႈ ပေႃးလၢတ်ႈလွင်ႈၸႃႇတႃႇၼေႃႈ ၸႃႇတႃႇလူင်ၼႆႉၵေႃႈ မၼ်းၵေႃႈ ပီႈၼွင်ႉ ဢၼ်တီႈယုမ်ႇယမ်ၵေႃႈမီး ပီႈၼွင်ႉတီႈဢၼ်တီႈ ႁႂ်ႈၶၢမ်ႈပူၼ်ႉၵၢပ်ႈပၢၼ်ၵႂႃႇၵေႃႈမီးၼၼ်ႉၼႃႇၼေႃႈ။ ႁဝ်းၵေႃႈ ဢၼ်ၼၼ်ႉတႄႉ ဢမ်ႇဝႃႈၵၼ်ၼၼ်ႉၼႃႇ။ ၵေႃႈ ၾိင်ႈဢၼ်ၼႆႉ ပေႃးမုၼ်ၸဝ်ႈပၢၼ်မိူဝ်ႈလဵဝ် တေမႃးႁဵတ်း ႁႅပ်ႉပီႇပိူတ်ႉတေးၼႆၵေႃႈ မၼ်းၵေႃႈ မၼ်းမီးယူႇၼႃႇ လၢႆလၢႆၶႃႈၼေႃႈ မုၼ်ၸဝ်ႈလၢႆလၢႆၸဝ်ႈ မုၼ်ၸဝ်ႈ ဢၼ်ၼႂ်းၶလိပ်ႉၼၼ်ႉၵႂႃႇ ႁႅပ်ႉပီႇပိူတ်ႉတေးဝႃႈ ဝၼ်းၵိူတ်ႇမုၼ်ၸဝ်ႈဢႃႈ ၵေႃႈ ၸဝ်ႈၼၼ်ႉၸဝ်ႈၼႆႉၼႆ မီးယူႇ။ ၵူၺ်းၵႃႈ ပေႃးဢဝ်ထုင်းဢဝ်ၾိင်ႈႁဝ်းဝႃႈတႄႉ မိူဝ်ႈၽွင်းၼၼ်ႉ မၼ်းၵေႃႈ ပႆႇၵႂၢင်ႈၶႂၢင်ထိုင်ႁဝ်းဝႃႈ ႁႅပ်ႉပီႇပိူတ်ႉတေးၼၼ်ႉ မၼ်းၵေႃႈပဵၼ်ဝၼ်းၵိူတ်ႇၼႆ။ ပေႃးဝၼ်းၵိူတ်ႇၼႆၵေႃႈ ပဵၼ်ႁဵတ်းပၼ်တၢင်းလီၵုသူၼ် ၼေႃႈ ပဵၼ်ၶုၵ်း ပဵၼ်ဝၼ်းဢၼ်ၶုၵ်းၸႂ်လႆႈမႄး ၵိူတ်ႇဝၼ်းၵိူတ်ႇမႄးလႆႈ လိူတ်ႈတူၵ်းယၢင်ဢွၵ်ႇႁႂ်ႈလႆႈ လႆႈဢဝ်ၸီးဝိတ်ႉသၢႆၸႂ်လႅၵ်ႈမႃး ၸိူဝ်းၼၼ်ႉၵေႃႈ ႁဵတ်းပဵၼ်မုၼ်ၵုသူၼ် လႄႈ တွပ်ႇတႅၼ်းၶိုၼ်း မႄးၼႆၼၼ်ႉၼႃႇ။ ပေႃးဢဝ်ၸွမ်းပိုင် ဝၼ်းၵိူတ်ႇဝႃႈတႄႉ မၼ်းၸႂ်ႈဝႃႈ ဝၼ်းၵိူတ်ႇလႄႈ မႃးၵိၼ်မူၼ်ႈၵိၼ်ၵျေႃႇၵၼ် မႃးမဝ်း မႃးၽိတ်းမေႃးၵၼ်ဝႆႉ ၸိူင်ႉၼၼ် မၼ်းၵေႃႈပႆႇၸႂ်ႈၼၼ်ႉၵၼ်ၼေႃႈ။ ၵူၺ်းၵႃႈ ၵူၼ်းႁဝ်းမိူဝ်ႈလဵဝ်တႄႉၵေႃႈ တေမႃးၶုၵ်းၸႂ်လႆႈ မိူၼ်ၸိူင်ႉဝႃႈၼၼ်ႉၼႃႇ ႁႅပ်ႉပီႇပိူတ်ႉတေးၼႆၼၼ်ႉ မၼ်းၵေႃႈ ႁႂ်ႈမီးၵႂၢမ်းသုၵ်ႉ ႁႂ်ႈမီးၵႂၢမ်းယိင်ႈယႂ်ႇၶိုၼ်ႈသုင် ၼႂ်းဝၼ်းၵိူတ်ႇၼႆ ဢၼ်ၼၼ်ႉဢၼ်ၼိုင်ႈ။ ၵူၺ်းၵႃႈ ၼႂ်းၾိင်ႈၶွင် ဢၼ်ဝႃႈသိုပ်ႇၸႃႇတႃႇၼႆႉၵေႃႈ ဢမ်ႇၵွမ်ႉၵႃႈတႆးႁဝ်းၶႃႈၵူၺ်းၼၼ်ႉၼႃႇၼေႃႈ။ မၼ်းၵေႃႈ ပီႈၼွင်ႉၵူၼ်းမိူင်းၵူၼ်းယူၼ်း ယဝ်ႉၵေႃႈ ပီႈၼွင်ႉထႆး ပီႈၼွင်ႉလၢဝ်း ပီႈၼွင်ႉၵမ်ႇပူးၶျႃးၶဝ်ၸိူဝ်းၼႆႉ ဢၼ်ၸိူဝ်းၼႆႉၵေႃႈ မၼ်းၵေႃႈယုမ်ႇယမ်ၼပ်ႉထိုဝ်ႁဵတ်းၵၼ်ယူႇ။ ဢမ်ႇဝႃႈ ၼႂ်းပီႈၼွင်ႉတႆး ဢၼ်မီးယူႇၼႂ်း 12 ပၼ်းၼႃးၵေႃႈလီ ၼႂ်းမိူင်းၶႄႇၸိူဝ်းၼၼ်ႉၵေႃႈလီ ဢမ်ႇဝႃႈၼႂ်းဢႃႇသမ်ႇ ၼႂ်းဢႃႇႁူမ်ႇ ၸိူဝ်းၼၼ်ႉၵေႃႈလီၼေႃႈ။ ၼႂ်းၸိူဝ်းၼၼ်ႉ မၼ်းပဵၼ်ၾိင်ႈဢၼ်ၼိုင်ႈ ၾိင်ႈတိုဝ်းၵမ်ဢၼ်ၵဝ်ႇၵဝ်ႇၵႄႇၵႄႇ ဢၼ်လႆႈၸႂ်ႉတိုဝ်းၵၼ်မႃး။ ပေႃးဝႃႈဝၼ်းၵိူတ်ႇၼႆ ႁဝ်းဢမ်ႇလႆႈၸတ်းဝၼ်းပိူတ်ႉတေး မိူၼ်ၸိူင်ႉပိူၼ်ႈ ႁဝ်းၸတ်းပဵၼ်ဝၼ်းႁဵတ်းထမ်းဝုၼ်း ႁဵတ်းဝုၼ်ၵုသူၼ် ပၼ်တွပ်ႇတႅၼ်းၶိုၼ်းမႄး ဢၼ်လႆႈဢဝ်လိူတ်ႈဢဝ်ယၢင်ႁႂ်ႈလႆႈလႅၵ်ႈ ဢဝ်ၸီးဝိတ်ႉသၢႆၸႂ်ႁဝ်းပၼ်မႃးၼႂ်းမိူင်းၵူၼ်းၼႆႉ ၼၼ်ႉဢၼ်ၼိုင်ႈလႄႈ သမ်ႉထႅင်ႈဢၼ်ၵေႃႈ ဢၼ်သိုပ်ႇၸၢႆးတႃ သိုပ်ႇၸၢႆးတႃၼႆႉၵေႃႈ ပဵၼ်ဝႃႈသိုပ်ႇသၢႆၸႂ် သိုပ်ႇလူင်း သိုပ်ႇၵႂၼ်ဢူငဝ်း ႁႂ်ႈႁိူဝ်ႈႁိူင်းၵႂႃႇ ဝၼ်းတႃႇမိူဝ်းၼႃႈၼႆ။ ဢၼ်ၼႆႉမၼ်းပဵၼ်ၵႂၢမ်းယုမ်ႇယမ် လႄႈၵေႃႈႁဵတ်းတၢင်းလီ သိုပ်ႇၸၢႆးတႃၼႆႉ ၽႂ်တေဢၼ်ပေႃးဝႃႈ မိူၼ်ၸိူင်ႉမုၼ်ၸဝ်ႈၼႆႉ တီႈၸဝ်ႈၶူးဝႃးလူင်ဝတ်ႉၵူႇတဝ်ႈၼႆႉၵေႃႈ မၼ်းၵေႃႈ တေသိုပ်ႇ ပဵၼ်သိုပ်ႇၸၢႆးတႃလူင်ၶွင်ၸဝ်ႈၶူးဝႃးလႄႈ ၽႂ်ၶႂ်ႈမႃးႁူမ်ႈၸွမ်း သိုပ်ႇၸွမ်း တူၵ်းမႅၼ်ႈဝၼ်းၵိူတ်ႇၸွမ်းၵေႃႈလီ ဢမ်ႇမႅၼ်ႈဝၼ်းၵိူတ်ႇၸွမ်းၵေႃႈလီ ၵေႃႈမႃးႁူမ်ႈၸွမ်းလႆႈၼၼ်ႉၶႃႈၼႃႇ။ မႃးလူႇမႃးႁဵတ်းၸွမ်းလႆႈၵေႃႈ မိူၼ်ၸိူင်ႉ ပိုင်ႈပႃးၼႃးဝုၼ် ဢၼ်ၸဝ်ႈၶူးဝႃးၸၼ်တႃႉတင်းသီႇၼႆႉလႄႈ ၵေႃႈတေၸတ်းႁဵတ်း ဝၼ်းၸၢႆးတႃၼႆႉၵေႃႈ လူႇတၢၼ်းယၢတ်ႇၼမ်ႉ ၵႂႃႇဝၼ်းထီႉ 5 ၼေႃႈ။ ဝၼ်းထီႉ 4 ၼႆႉၵေႃႈ ပဵၼ်ဝၼ်းၵူၼ်းႁိူၼ်း ၵူၼ်းတၢင်းၼွၵ်ႈၶႂ်ႈလႆႈမႃးသိုပ်ႇၸၢႆးတႃ ဢွၼ်တၢင်း မႃးသိုပ်ႇၼႂ်းတႂ်ႈႁူမ်ႈမုၼ်ငဝ်းၶွင်ၶူးဝႃးၸဝ်ႈ ၸၼ်တႃႉတင်းသီႇ ဝတ်ႉၵူႇတဝ်ႈၼႆႉ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ မိူၼ်ဝႃႈမိူဝ်ႈၵႆႈၼၼ်ႉၼႃႇ ၵေႃလိၵ်ႈလၢႆးႁဝ်းၶႃႈ လႆႈပိုင်ႈဢိင်ဢႃႇသႆ ပိုင်ႈဢိင်ၶွင်ပိုၼ်ႉတီႈ ၼႂ်းဝတ်ႉၵူႇတဝ်ႈႁေလႄႈ လႆႈပၵ်းလုမ်း ပၵ်းႁွင်ႈၵၢၼ် တီႈႁဵတ်းၵၢၼ် ၵေႃလိၵ်ႈလၢႆးၾိင်ႈငႄႈမႃး ၼႂ်းၶၢဝ်းတၢင်း 20 ပီ ၸမ်ၸမ် 20 ပီၼႆႉၼေႃႈ ႁဝ်းၵေႃႈလႆႈႁူမ်ႈငၢၼ်းၵၢၼ်ၵၼ် ဢမ်ႇဝႃႈပီမႂ်ႇတႆး ဢမ်ႇဝႃႈဝၼ်းပွႆးသၢင်ႇလွင်း ပွႆးသၢင်ႇလွင်းဝႃႈ ပွႆးဢွၵ်ႇဝႃႇ ၶဝ်ႈဝႃႇ ၸိူဝ်းၼႆႉ မၼ်းၵေႃႈပဵၼ်ငၢၼ်းၶွင်တီႈဝတ်ႉ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ တၢင်းၵေႃလိၵ်ႈလၢႆးႁဝ်းၶႃႈၵေႃႈ မိူဝ်ႈႁဝ်းၶႃႈယူႇၼႂ်းၼၼ်ႉ ႁဝ်းၵေႃႈၸမ်ပဵၼ်တၵ်းတေလႆႈၸွႆႈ ဢမ်ႇဝႃႈတၢင်းလႂ်တၢင်းၼိုင်ႈ ဢမ်ႇဝႃႈလွင်ႈဝူတ်ႈသႂ် လွင်ႈဝၢင်း လွင်ႈႁၢင်ႈႁႅၼ်း လွင်ႈၶပ်းၶိုင် ယၢင်ႇၵူႈလွင်ႈလွင်ႈၼၼ်ႉ မၼ်းၵေႃႈပဵၼ်ၼႃႈတီႈၶွင်ၵေႃလိၵ်ႈလၢႆးႁဝ်းၾၢႆႇၼိုင်ႈ ယဝ်ႉၵေႃႈ ၵဵဝ်ႇၸွမ်းၾိင်ႈငႄႈၼၼ်ႉၼႃႇ။ ၵူၺ်းၵႃႈ ပေႃးဝၼ်းပီမႂ်ႇၼႆႉၵေႃႈ ပဵၼ်ဝၼ်းဢၼ်ၶွင်ၾိင်ႈႁိတ်ႈတႆးၶွင်ႁဝ်းၼႆႉလႄႈ တင်းဝတ်ႉလႄႈ တင်းၶျုမ်းၶျူၼ်း ၵေႃႈပၼ်မွပ်ႈပၼ် ႁဝ်းၶႃႈၸတ်းၵၢၼ်ၸွမ်းႁဵတ်းႁင်းႁဝ်းၼၼ်ႉၼႃႇ။ ၵူၺ်းၵႃႈ ၶဝ်တင်း ၸုမ်းၸူၼ်းၼႆႉၵေႃႈ ၸွႆႈထႅမ် တၢင်းဝတ်ႉၼႆႉၵေႃႈ ပၼ်ႁႅင်းၵမ်ႉထႅမ်ၼၼ်ႉ။ ပေႃးမႃးလၢတ်ႈထိုင်ၼႂ်းဝတ်ႉၶုၼ်ၸဝ်ႈၼႆႉ တီႈၼႂ်းဝတ်ႉၶုၼ်ၸဝ်ႈ ၼွၵ်ႈလိူဝ်သေဝႃႈ တေမီးတင်းသင်ႇၶၸဝ်ႈဢေႃႈၼႃႇ တၢင်းၽၢႆႇၶရဝၢတ်ႈၼႆႉၵေႃႈ မၼ်းၵေႃႈမီးတင်း ၸုမ်းၸူၼ်းၵူႈၸဝ်ႈ ၸုမ်းၸူၼ်းၽတ်ႉထၼႃးၵူႈၸဝ်ႈၼႆႉ မၼ်းၵေႃႈ ပေႃးဝႃႈ တေမႃးတႅၵ်ႈၵၼ်တင်းမိူင်းတႆးႁဝ်းၵေႃႈ ပဵၼ်ၵမ်ႇမၵၢၼ်ၶွင်မူႇဝၢၼ်ႈ ပူႇၵၢင်ႉပူႇၵႄႇၼႆႉ မၼ်းမိူၼ်ၸိူင်ႉၼၼ်ၼႃႇ။ ၸုမ်းၸူၼ်းၼႆႉၵေႃႈၼႆႉ ၼွၵ်ႈၸၢၵ်ႇသေၸုမ်းၸူၼ်းၼႆႉၵေႃႈ တင်းမီးၵေႃလိၵ်ႈလၢႆးလႄႈၾိင်ႈငႄႈ ၵေႃလိၵ်ႈလၢႆးၾိင်ႈငႄႈၼႆႉၵေႃႈ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈ မႃးယူႇၼႂ်းၵဵင်းမႆႇၼႆႉ မၼ်းၵေႃႈၼမ်လႄႈ ၼင်ႇႁိုဝ်တေဢမ်ႇလူင်လိုမ်း ၾိင်ႈငႄႈႁိတ်ႈႁွႆးၶွင်ႁဝ်း ၵၢၼ်လူႇၵၢၼ်တၢၼ်း ၵၢၼ်ယူႇၵၢၼ်ၵိၼ် ၵူႈလွင်ႈလွင်ႈ ဢမ်ႇဝႃႈ ၵူႈပၢႆးပၢႆးၼၼ်ႉၼႃႇ ၾိင်ႈႁဝ်းၵူႈဢၼ် ပၢႆးမွၼ်းႁဝ်းၵူႈလွင်ႈ ဢၼ်ၵဵဝ်ႇၶွင်ႈၸွမ်း ၼႂ်းၵူၼ်းၶိူဝ်းတႆးၶွင်ႁဝ်းၶႃႈၼၼ်ႉၼႆႉ တၢင်းဝတ်ႉၵေႃႈႁၼ်ၶုၼ်းၵႃႈ တၢင်းၸုမ်းမူႇ ၶၼၵမ်ႇမၵၢၼ် ၸုမ်းၸူၼ်းၵေႃႈႁၼ်ၶုၼ်းၵႃႈၼႆလႄႈၵေႃႈ ပိူၼ်ႈၵေႃႈႁူမ်ႈမႆႉႁူမ်ႈမိုဝ်း ပၼ်တိုဝ်ႉတၢင်းႁဝ်းၶႃႈၵေႃႈ လႆႈၸတ်းပီမႂ်ႇမႃး ၵူႈပီၵူႈပီလႄႈ ၸိူင်ႉၼၼ် ပွႆးသၢင်ႇလွင်းဝႃႈ ပွႆးဢွၵ်ႇဝႃႇၶဝ်ႈဝႃႇ ၸိူင်ႉၼၼ်ၵေႃႈ မၼ်းၵေႃႈပဵၼ်ငၢၼ်းၶွင်ဝတ်ႉ ၶွင်ငၢၼ်းဝုၼ်းၼႆႉၵေႃႈ ႁဝ်းၵေႃႈလႆႈၸွႆႈထႅမ်ၵမ်ႉထႅမ် ၵူႈလွင်ႈၵူႈၽၢႆႇ။ ဢူဝ်ႇၶေႇ ယဝ်ႉၵေႃႈ လိူဝ်သေဝၼ်းထီႉ 4 ထီႉ 5 ယဝ်ႉ ပေႃးဝႃႈပီၼႆႉ သမ်ႉမႃးတိတ်းၵၼ်တင်းဢွၵ်ႇဝႃႇၼၼ်ႉၼႃႇ ဝၼ်းထီႉ 6 ထီႉ 7 ၼႆႉၵေႃႈ တေပဵၼ်ပွႆးၾိင်ႈဢွၵ်ႇဝႃႇႁဝ်းၶႃႈ။ ဝၼ်းထီႉ 6 ၼႆႉၵေႃႈ တေ ပီႈၼွင်ႉႁဝ်းၶႃႈ တေမႃးလူႇမၢၵ်ႇတဝ်ႈမၢၵ်ႇတႅင် မႃးႁွႆႈမႃးၾႅၼ် မႃးၶဵင်ႇတၢင်ႇပုတ်ႈၼေႃႈ။ ဝၼ်းထီႉ 7 ၵေႃႈ ပဵၼ်ဝၼ်းဢွၵ်ႇဝႃႇၼႆႉ ပဵၼ်ဝၼ်းလူႇၶဵင်ႇတၢင်ႇပုတ်ႈ ဢၼ်လႆႈတူႇတူၼ်ႈပႅၵ်ႇ တူၼ်ႈပႅၵ်ႇႁဝ်းၶႃႈၵေႃႈ တေႁႄႇမိူဝ်ႈၵၢင်ၶမ်ႈ ႁႄႇၵေႃႈ ၸုတ်ႇမိူဝ်ႈၵၢင်ၶမ်ႈၼေႃႈ။ ၵေႃႈမႃးဝဵၼ်းတဵၼ်း လူႇတဵၼ်းႁဵင်ၼၼ်ႉၼႃႇ။ ဝဵၼ်းတဵၼ်း မၼ်းၵေႃႈ ၵၢၼ်လူႇတဵၼ်းႁဵင် တႆႈတဵၼ်းလွပ်ႈလဵပ်ႈဝတ်ႉ ၼႆၵေႃႈ ၶေႃမွၵ်ႇၸိူၼ်းပီႈၼွင်ႉႁဝ်းၶႃႈ ၵူႈတီႈတီႈ ဢၼ်ယူႇၼႂ်းၵဵင်းမႆႇၼႆႉ သင်ဝႃႈမႃးလႆႈၼႆၵေႃႈ မႃးႁူမ်ႈၵၼ်ႁဝ်းၶႃႈ။ ဢၼ်ၼႆႉၵေႃႈ ယိၼ်းလီယိၼ်းၸူမ်းၵၼ်။ ဢေႃႈၶႃႈ မိူၼ်ဝႃႈ ဢၼ်ၼႆႉၵေႃႈ ၶၢဝ်းယၢမ်းတႄႉၵေႃႈ ဢမ်ႇပေႃးၵိုတ်းထႅင်ႈႁိုင်ယဝ်ႉၶႃႈၼေႃႈ။ ဝူင်ႈသွင်ဝူင်ႈၼႆႉၵေႃႈ ထိုင်ယဝ်ႉၶႃႈၼေႃႈ။ ဢေႃႈ ၼၼ်ႉၼႃႇ မၼ်းၵေႃႈ ဢေႃႈၶႃႈ တေပဵၼ်ၼႂ်းဝၼ်းထီႉ 4 5 ၵေႃႈ ၺႃးဝၼ်းသဝ်ဝၼ်းတိတ်ႉ ၶႃႈၼႃႇ။ 4 5 ၼႂ်းဝၼ်းသဝ်ဝၼ်းတိတ်ႉၼႆႉ မၼ်းၵေႃႈပဵၼ် ၼႆႉပဵၼ်ပၢင်သိုပ်ႇၸတႃႇၶွင်ၸဝ်ႈၶူးဝႃး လႄႈ ဝၼ်းၵိူတ်ႇၸဝ်ႈၶူးဝႃးၼၼ်ႉၼႃႇ ၵေႃႈပဵၼ်ပၢင်သိုပ်ႇၸတႃႇ ယဝ်ႉၵေႃႈ ဝၼ်းထီႉ 6 ထီႉ 7 ၼၼ်ႉၵေႃႈ ဢွၵ်ႇဝႃႇၼၼ်ႉၼႃႇ။ ဢေႃႈၶႃႈ ဢွၵ်ႇဝႃႇ ၵမ်းၼႆႉ ပေႃႈၵႃႉမႄႈၶၢႆၶူဝ်းၶဝ်ၸိူဝ်းၼႆႉၵေႃႈ တေမႃးၶၢႆမႃးယၢင်ႇၸိူဝ်းၼႆႉ မၼ်းတၵ်းတေလႆႈမႃးဝၼ်းထီႉ 6 ၼေႃႈ။ ပေႃးဝႃႈဝၼ်းထီႉ 4 ထီႉ 5 ၼႆႉၼၼ်ႉ မၼ်းတေၵမ်ႈၼမ်ၼႆႉ တေပိူၼ်ႈမႃးပဵၼ် ပိူၼ်ႈမႃးလူႇမႃးတၢၼ်း ပဵၼ်ၵၢတ်ႇၼိပ်ႉပၢၼ်ႇဝႃႈ ဢီႈသင် ပဵၼ်လူင်းထၢၼ်းဝႆႉၼေႃႈ ပိူၼ်ႈတေမႃးႁဵတ်းလူႇဝႆႉ။ ဢၼ်ၼၼ်ႉၼႆႉ တေဢမ်ႇမီးဢၼ်ၶၢႆၶူဝ်းၶၢႆလဵင်းသင်ၼၼ်ႉၼႃႇ။ ပေႃႈၵႃႉမႄႈၵႃႉၶဝ် ဢၼ်တေၶဝ်ႈမႃးၶၢႆလႆႈ တေပဵၼ်ဝၼ်းထီႉ 6 ဢေႃႈၶႃႈ။ တင်ႈတႄႇၸဝ်ႉ ႁဵတ်းလႆႈဝၼ်းထီႉ 7။ ပေႃးဢမ်ႇၼၼ်ၼႆ မၼ်းၵၢၼ်ဝၼ်းထီႉ 5 ဝၼ်းထီႉ 4 ဝၼ်းထီႉ 5 ၼႆႉ မၼ်းတေယဝ်ႉၵေႃႈ မၼ်းၵေႃႈပႆႇတၼ်းၵဵပ်းၽဵဝ်ႈဢီႈသင် ၵေႃႈပဵၼ်ၼၼ်လႄႈ ပေႃႈၵႃႉမႄႈၵႃႉၵေႃႈ တေပႆႇၸၢင်ႈၶဝ်ႈမႃးၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇငၢဝ်း ၽၢၵ်ႇတွၼ်ႈထိုင်ၼႆၶႃႈၼေႃႈ။ ဢၼ်ပီၼႆႉ မီးႁၢင်ႈႁႅၼ်းလွင်ႈလၢၵ်ႇလၢႆးၸိူင်ႉႁိုဝ်ၽွင်ႈၶႃႈၼေႃႈ။ မိူဝ်ႈပီၵၢႆတႄႉၵေႃႈ ႁၢင်ႈမီးပႃးတီႈဢၼ်လွင်ႈၵၢၼ်လွင်ႈဝႅၼ်ၸိူဝ်းၼႆႉၶႃႈၼေႃႈ။ မီးဢေႃႈ ၶႃႈ။ ပေႃး ပွႆးဢွၵ်ႇဝႃႇၼႆႉ ၼွၵ်ႈလိူဝ်သေ ႁဝ်းၶႃႈဝဵၼ်းတဵၼ်းၼေႃႈ ႁႄႇတဵၼ်း လူႇတဵၼ်း ႁႄႇတူၼ်ႈပႅၵ်ႇယဝ်ႉၼႆၵေႃႈ ႁဝ်းၶႃႈၵေႃႈယင်းမီးၵၢၼ်ၵႃႈၵၢၼ်ဝႅၼ် ၵၢၼ်ႁွင်ႉၵႂၢမ်း ဢေႃႈၶႃႈ ၼေႃႈ။ ၵႂၢႆးၵၢၼ်ႁွင်ႉၵႂၢမ်းၼႆႉတႄႉ ႁဝ်းၶႃႈၵေႃႈတေမီးၶိူင်ႈတူၼ်တြီၼၼ်ႉၼႃႇ ႁဝ်းၵေႃႈတေမီးၶိူင်ႈသူတ်းၵႂႃႇ မၼ်းၵေႃႈတေမီး ၼၵ်ႉလွင်ႉႁဝ်းဢဝ် သဵင်ႁႆႇတိုင်ႈမၼ်းသႂ်ႇ USB မႃးပိုတ်ႇၸွမ်း ႁႂ်ႈလႆႈႁွင်ႉၸွမ်း။ ၼွၵ်ႈၸၢၵ်ႇသေၼၼ်ႉၵေႃႈ မၼ်းၵေႃႈတေမီး ၸုမ်းၼုမ်ႇႁၢႆးၸၢႆးယိင်းၶဝ် လၢႆလၢႆၸုမ်း ႁႂ်ႈမႃးၵႃႈမႃးဝႅၼ်။ ဢၼ်ၸိူဝ်းၼႆႉ တေပဵၼ်ပွႆးတင်ႈတႄႇဝၼ်းႁဝ်းၶႃႈ ႁွႆႈၶဵင်ႇတၢင်ႇပုတ်ႈၼေႃႈ ႁႂ်ႈမၢၵ်ႇလူႇမၢၵ်ႇတဝ်ႈမၢၵ်ႇတႅင် ဝၼ်းထီႉ 6 ၶမ်ႈဝၼ်းထီႉ 6 လႄႈ ဝၼ်းထီႉ 7 ဝၼ်းထီႉ 7 ၼၼ်ႉၵေႃႈ ပဵၼ်ဝၼ်းဢွၵ်ႇဝႃႇၼၼ်ႉၶႃႈ။ ၵေႃႈမၼ်းၵေႃႈတေမီးတၢင်းၵႃႈတၢင်းဝႅၼ်လၢႆလၢႆဢၼ် လႄႈၵေႃႈ ၼူၵ်ႉတူဝ်ႈဝႆႉ ယၢင်ႇၸိူဝ်းၼႆႉ ဢၼ်ပိူၼ်ႈတေမႃးႁူမ်ႈမႃး ၸိူဝ်းၼႆႉၵေႃႈ မၼ်းၵေႃႈမီးတင်းၼမ်ၶႃႈ။ လႄႈၵေႃႈ ၵူၼ်းၶၢႆၶူဝ်းၶၢႆလဵင်းၵေႃႈ တေမႃးၵေႃႈ ဝၼ်းထီႉ 6 ထီႉ 7 တေပဵၼ်ဝၼ်းထီႉ 6 ထီႉ 7။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ဝႃႈၶႃႈၼေႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းၶႂ်ႈမႃးၶဝ်ႈႁူမ်ႈၶႃႈၼေႃႈ မႃးလူႇမႃးႁၢင်ႈၸိူဝ်းၼႆႉၶႃႈ ဢေႃႈ ၵေႃႈမႃးလႆႈ ၸိူဝ်းၼႂ်းၵဵင်းမႆႇၼၼ်ႉၶႃႈၼေႃႈ ဢေႃႈ ပေႃးတီႈၵႆတႄႉၵေႃႈ တီႈၵႆၵေႃႈ ဝႃႈသင်ႇထုၵ်ႇလႆႈ မႃးၽႅဝ်ၵဵင်းမႆႇၼႆႉၵေႃႈ မႃးဝႄႉ မႃးလဵပ်ႈႁဵၼ်းတူၺ်းၵေႃႈလီယူႇ။ ၸႂ်ႈ ဢၼ်ၼၼ်ႉမၼ်းၵေႃႈမီးတင်း မီးၽူႈလူင်ႉလႅၼ်ႇတၢင်းၾိင်ႈငႄႈ တၢင်းၸပၢၼ်ႇမႃး ဢင်းၵိတ်ႉဝႃႈ လၼ်ႇတၼ်ႇဝႃႈ တီႈၸၼ်ႉၸွမ်လၼ်ႇတၼ်ႇ ၸိူဝ်းၼၼ်ႉ ဢၼ်ၶဝ်လႆႈမႃး ဢၢႆႈတူင်ႉတၵ်ႉလႆႈ ၶဝ်လႆႈမႃးလဵပ်ႈႁဵၼ်းဝႆႉ ၸိူဝ်းၼၼ်ႉၵေႃႈမီးၼၼ်ႉၼႃႇ။ ပေႃးဝႃႈၶဝ်ၵေႃႈသင်ႇတေႃႇၼႆၵေႃႈ တေၶဝ်ႈမႃး။ ၼွၵ်ႈၸၢၵ်ႇသေၼၼ်ႉၼႆႉၵေႃႈ မၼ်းၵေႃႈတေမီးတင်းၶူးဝႃးဢႃႇၸၢၼ်ႇၶဝ် ၼႂ်းၸၼ်ႉၸွမ် ၼႂ်းၵဵင်းမႆႇ ၸိူဝ်းၼႆႉ လၢႆလၢႆတီႈ မႃးလဵပ်ႈႁဵၼ်းၾိင်ႈၶွင်ႁဝ်း။ ယဝ်ႉၵေႃႈ ဢၼ်ၼိုင်ႈၵေႃႈ ဢၼ်ပီႈၼွင်ႉတႆးႁဝ်းၶၢႆလႆႈယူႇၵူႈဝၼ်းၼၼ်ႉၵေႃႈ မီးၾိင်ႈဢေႇဝႆႉ။ ၾိင်ႈႁဝ်းၼႆႉ ဢၼ်ပိူၼ်ႈႁွမ် ဢၼ်ပိူၼ်ႈႁုမ် ဢၼ်ပိူၼ်ႈတုမ် ဢၼ်ပိူၼ်ႈလၢတ်ႈထိုင် ဢၼ်ပိူၼ်ႈယွင်ႈဢၢမ်းယူႇၼႆႉ ၵွပ်ႈပိူဝ်ႈဝႃႈ တၢင်းလီၶွင်ၾိင်ႈႁဝ်း ႁဵတ်းႁဝ်း လွင်ႈၵႂၢမ်းႁၢင်ႈလီငၢမ်းၶူဝ်းတႆးႁဝ်းၼေႃႈ လွင်ႈဢွမ်ႇလွင်ႈၽွမ်ႉသဵင်ပဵင်းပၢၵ်ႇၶွင်ႁဝ်း လႄႈ လွင်ႈမူတ်းသႂ် လွင်ႈၶႅမ်ႉလႅပ်ႈၶွင်ႁဝ်း လၢႆလၢႆဢၼ်ၼႆႉ မၼ်းၵေႃႈယူႇၼႂ်းၵၢၼ်ၾိင်ႈငႄႈပၢႆးမွၼ်းၶွင်ႁဝ်းၼႆႉ။ ပၢႆးမွၼ်း ၸဵမ်မေႃမိုဝ်း မေႃတိၼ် မေႃမိုဝ်း မေႃၶႅၵ်း မေႃသၢၼ် မေႃၸၵ်း မေႃသၢၼ် ၸိူဝ်းၼႆႉ မေႃတေႃး မေႃယဵပ်ႉ ၸိူဝ်းၼႆႉ မၼ်းယူႇၼႂ်းပၢႆးမွၼ်းၼၼ်ႉၼႃႇ ပၢႆးမွၼ်းမူတ်းၼၼ်ႉၼႃႇ။ ၵေႃႈမႅၼ်ႈတင်း ဢၼ်ႁဝ်းၶႃႈဝႃႈ မိူၼ်ၼင်ႇထႆးၵေႃႈ ศิลปะ วัฒนธรรม ဝႃႈ ศิลปกรรม ဝႃႈ ศิลปากร ဝႃႈ ၸိူဝ်းၼႆႉ မၼ်းၵေႃႈယူႇၼႂ်းသိလပၼၼ်ႉမူတ်း။ ၵွပ်ႈပိူဝ်ႈၼႆလႄႈ တၢင်းမၢၼ်ႈၵေႃႈတေဝႃႈ ဢၼုပိၺ်ႇၺႃႇၼႆ ယဝ်ႉၵႂႃႇၼၼ်ႉၵူၺ်းၼေႃႈ။ ပေႃးဝႃႈ ဢၼုပိၺ်ႇၺႃႇၼႆႉ မၼ်းၵေႃႈယူႇၼႂ်းပၢႆးမွၼ်းမူတ်းဢႃႈ။ ထႆးၵေႃႈ သိလပၼႆႉၵေႃႈ မၼ်းၵေႃႈယူႇၼႂ်းပၢႆးမွၼ်းမူတ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၼႆႉ ၼွၵ်ႈလိူဝ်သေ ၵၢၼ်ယူႇၵၢၼ်ၵိၼ်ၶွင်ႁဝ်းၶႃႈ ယဝ်ႉၵေႃႈ ၾိင်ႈႁိတ်ႈႁွႆးၶွင်ႁဝ်းၼႆႉ ပဵၼ်လွင်ႈယဵၼ်ႇငႄႈဢူၼ်ႈဢွၼ်ႇ လီႁၵ်ႉလီႁွမ် လီလူလီတူၺ်းၼေႃႈ။ ၵၢၼ်ၼုင်ႈၵေႃႈ မၼ်းၵေႃႈလႆႈဝႃႈ ငႄႈလီၼၼ်ႉၼႃႇ။ ၵၢၼ်ၼုင်ႈၵၢၼ်ႁူမ်ႇႁဝ်းၶႃႈၸိူဝ်းၼႆႉ မၼ်းၵၢၼ် ႁဝ်းသႂ်ႇသိၼ်ႈသႂ်ႇသိူဝ်ႈဝႃႈ မၼ်းၵေႃႈႁူမ်ႇႁူမ်ႇတူမ်းတူမ်း မၼ်းၵေႃႈ မၼ်းမိူၼ်ၸိူင်ႉဢၼ် ၵႃႈပၢၼ်မိူဝ်ႈလဵဝ် မၢင်ၸိူဝ်း ပေႃးပဵၼ်ပွႆး ထူဝ်ႈထူဝ်ႈပႆပႆ ပတ်းပိုၼ်ႉတႄႉ မၼ်းၵေႃႈ ၵူၼ်းသႂ်ႇၸူၼ်းၼုင်ႈၸိူင်ႉႁိုဝ်ၵေႃႈမီး၊ ၵူၼ်းၼုင်ႈပိတ်းၼုင်ႈပွတ်းၵေႃႈမီးၼေႃႈ။ ပေႃးဝႃႈပဵၼ်ပွႆးဢွၵ်ႇဝႃႇၼႆႉ ၼၼ်ႉ ပွႆးဢွၵ်ႇဝႃႇၼႆႉ ပွႆးပီမႂ်ႇၼႆႉ ၸိူင်ႉၼႆ မၼ်းၵေႃႈ ၵမ်ႈၼမ်ၵေႃႈတေမီး တေလႆႈႁၼ်ၵူၼ်းၼုင်ႈၶူဝ်းတႆးၶႅမ်ႉလႅပ်ႈၼေႃႈ။ ဢေႃႈၶႃႈ။ ၼၢင်းယိင်းၵေႃႈ ဢမ်ႇသႂ်ႇပိတ်းသႂ်ႇပွတ်း၊ ၵူၼ်းၸၢႆးၵေႃႈ တူၺ်းႁၢင်ႈလီ၊ ၼၢင်းယိင်းၵေႃႈ တူၺ်းႁၢင်ႈလီၼႆႉ မၼ်းပဵၼ်ဢၼ်လွင်ႈဢူၼ်ႈဢွၼ်ႇ ယဵၼ်ႇငႄႈဢၼ်ၼိုင်ႈၼႆႉၼႃႇ။ ဢၼ်ၼၼ်ႉပဵၼ်ဢၼ်ပိူၼ်ႈယွင်ႈယေႃး ယွမ်းႁပ်ႉႁဝ်းၶႃႈ ၾိင်ႈတႆးႁဝ်းၶႃႈၼၼ်ႉ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉႁဝ်းၶႃႈ မီးၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ ၶႂ်ႈဢုပ်ႇဢူဝ်းၸိူင်ႉႁိုဝ်ၵေႃႈ ထၢမ်မႃးလႆႈၼႆၶႃႈ။ ဢေႃႈ မီးတၢင်းယူႇထုပ်ႉႁဝ်းၶႃႈတႄႉၵေႃႈ ထၢမ်မႃးၵေႃႉၼိုင်ႈၼႆၶႃႈ။ သိုပ်ႇၸႃႇတႃႇလႄႈ ထမ်းၵၢမ်ႇၼႆၶႃႈၼေႃႈ ၸွင်ႇၸႂ်ႈဢၼ်လဵဝ်ၵၼ် တီႈပွင်ႇမၼ်း ၸွင်ႇၸႂ်ႈဢၼ်လဵဝ်ၵၼ်ၼႆၶႃႈဢေႃႈ။ မၢႆႁိုဝ်ၵေႃႈ သိုပ်ႇၸႃႇတႃႇလႄႈ တႅမ်ႈမႃးတႄႉၵေႃႈဝႃႈ ထမ်းၵၢမ်ႇ ထမ်းၵၢမ်ႇၼႆၶႃႈယဝ်ႉၼေႃႈ ထမ်းၵၢမ်ႇၼႆၶႃႈ။ ထမ်းၵၢမ်ႇၼႃႇ။ ဢေႃႈ မၼ်း ႁဝ်းဝႃႈသိုပ်ႇၸႃႇတႃႇၼႆႉ မၼ်းၸႃႇတႃႇၶွင်ႁဝ်း ၵူၼ်းႁဝ်းၼႆႉ မၼ်းၵေႃႈ မိူၼ်ၸိူင်ႉႁဝ်းဝႃႈ ပေႃးဝႃႈတူၺ်းဢဝ်တီႈငၢႆႈငၢႆႈဢႃႈ ၸႃႇတႃႇၼႆႉ ၸႃႇတႃႇၼႆႉ မၼ်းၵေႃႈ ပေႃးဝႃႈ ပေႃးၵႂႃႇႁၼ်တီႈ ၼႂ်းႁဝ်း ဢမ်ႇလႆႈတႅၵ်ႈၵၼ် မႃးတႅၵ်ႈၵၼ်ၼေႃႈ မိူၼ်ၸိူင်ႉပၢင် ၸႃႇတႃႇၼႆႉ ပဵၼ်ၵၢၼ်ၵိူတ်ႇၼၼ်ႉၼႃႇ။ ဢေႃႈၶႃႈ။ ပဵၼ်လူင်းၶွင်ႁဝ်း ပဵၼ်ဢူႈငဝ်းၶွင်ႁဝ်းၼႃႇ ၸႃႇတႃႇ ၸႃႇတႃႇၼၼ်ႉၵေႃႈ သိုပ်ႇၸႃႇတႃႇ သိုပ်ႇၸႃႇတႃႇၼႆႉ သိုပ်ႇႁႂ်ႈမၼ်းႁုင်ႈႁိူင်း ႁႂ်ႈမၼ်းၶိုၵ်ႉၶႅမ်ႉ ႁႂ်ႈမၼ်းလီငၢမ်း ႁႂ်ႈမၼ်းမိုၼ်ႇငၢႆႈ ၵူႈလွင်ႈ ၵၢၼ်ယူႇၵၢၼ်ၵိၼ် ၵၢၼ်ပၢႆးယူႇလီ ၵၢၼ်မၢၵ်ႈမီး ၵၢၼ်ငၢၼ်း ၵူႈလွင်ႈလွင်ႈၼႆႉ ႁႂ်ႈမၼ်းၶိုၼ်ႈယႂ်ႇ။ ၸႃႇတႃႇၼႆႉ မၼ်းၵေႃႈပဵၼ်ၵၢၼ်ၵိူတ်ႇၶွင်ႁဝ်းၼႃႇ။ ၵႆႉလႆႈႁၼ်တီႈပၢင်ၸႃႉမိူဝ်ႈလႂ် ပေႃးပိူၼ်ႈတႅမ်ႈဝႆႉတီႈ ၵူၼ်းတီႈၶႅပ်းႁၢင်ႈၼႃႇ ၸႃႇတႃႇ ၵိူတ်ႇ ဝၼ်း ၸႃႇတႃႇပီလႂ် ယဝ်ႉၵေႃႈ မရၼ ဝၼ်းလႂ် ၸႃႇတႃႇဝၼ်းလႂ် ၸိူင်ႉၼၼ် ၸႃႇတႃႇၼႆႉ မၼ်းၵေႃႈပဵၼ်လူင်းၸႂ်ၶွင်ႁဝ်းၼၼ်ႉၼႃႇ ဢၼ်တီႈဝႃႈ ဝၼ်းၵိူတ်ႇၶွင်ႁဝ်း ပဵၼ်ၸိတ်ႉၸႂ်ၶွင်ႁဝ်း ႁႂ်ႈလႆႈသိုပ်ႇၸႃႇတႃႇၶွင်ႁဝ်းလႄႈ ႁႂ်ႈမၼ်း ဢၼ်ၵိူတ်ႇၶွင်ႁဝ်းၼႆႉ ႁႂ်ႈမၼ်းႁုင်ႈႁိူင်း ႁႂ်ႈမၼ်းၶိုၼ်ႈယႂ်ႇ ၸိူင်ႉၼႆ မၼ်းပဵၼ်ၸႃႇတႃႇ။ ဢေႃႈၶႃႈ။ ၵမ် ယၢင်ႇ ပီႈၼွင်ႉႁဝ်းၶႃႈ ၵေႃႉၼိုင်ႈတႄႉ လၢတ်ႈၽိူမ်ႉမႃးၶႃႈၼေႃႈ ထပ်ႈၵၢမ်ႇၼႆၶႃႈယူႇၼႆဢေႃႈ။ ဢၼ်ၼၼ်ႉ ဢၼ်ၼၼ်ႉၵေႃႈၸႂ်ႈ ပေႃးဝႃႈတၢင်းပွတ်း ပီႈၼွင်ႉႁဝ်းၶႃႈ တၢင်းပွတ်းတၢင်းၸၢၼ်းပုၼ်ႉတႄႉၵေႃႈ တေဝႃႈ ထပ်ႈၵၢမ်ႇမႃး သွၼ်ႉၵၢမ်ႇမႃး ႁႂ်ႈမၼ်းႁိူင်းၶိုၼ်ႈထႅင်ႈ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ။ မၼ်းၵေႃႈဝႃႈ လၢႆးႁွင်ႉႁဝ်းၶႃႈတေ မၼ်းတေတၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း မၼ်းၵေႃႈတေၸၢင်ႈပိူင်ႈဢိတ်းၼၼ်ႉၼႃႇ။ ပေႃးဝႃႈတၢင်းထႆးၼႆႉ ၶဝ်ၵေႃႈတေဝႃႈသိုပ်ႇၸႃႇတႃႇ၊ ပေႃးဝႃႈတၢင်းပီႈၼွင်ႉတၢင်းတႆး တၢင်းလၢၼ်ႉၼႃး တၢင်းသိပ်းသွင်ပၼ်းၼႃး ၶဝ်ၵေႃႈတေဝႃႈသိုပ်ႇၸႃႇတႃႇ။ ပေႃးဝႃႈတၢင်းၽၢႆႇတူၵ်းၶူင်းဝႃႈ တၢင်းၽၢႆႇၸၢၼ်းၼၼ်ႉၵေႃႈ ထပ်ႈၵၢမ်ႇဝႃႈ သွၼ်ႉၵၢမ်ႇဝႃႈ ယွင်ႈၵၢမ်ႇ ဢၼ်ၼၼ်ႉ မၼ်းၵေႃႈတေပဵၼ်ထႅင်ႈလၢႆးၼၼ်ႉၼႃႇ။ ဢၼ်ၼၼ်ႉ မၼ်းမိူၼ်ၵၼ်ၼႃႇၶႃႈ။ ဢေႃႈၶႃႈ ၸႂ်ႈဝႆႉ ဢၼ်ၼၼ်ႉပဵၼ် ဢၼ်ပီႈၼွင်ႉႁဝ်း လၢတ်ႈမႃးၼၼ်ႉၵေႃႈ မႅၼ်ႈဝႆႉၶႃႈ။ ဢေႃႈၶႃႈ ပေႃးၼၼ် သင်ၸိူဝ်ႉ တီႈၵေႃႉထၢမ်မႃးမိူဝ်ႈၵႆႈၼၼ်ႉဝႃႈ ထၢပ်ႈၵၢမ်ႇလႄႈတင်းသိုပ်ႇၸႃႇတႃႇ ၸွင်ႇၸႂ်ႈတီႈပွင်ႇဢၼ်လဵဝ်ၵၼ်။ ပဵၼ်ဢၼ်လဵဝ်ၵၼ်။ လႆႈပဵၼ်လဵဝ်ၵၼ်ၵူၺ်းၶႃႈၼေႃႈ။ ဢၼ်ၼႆႉၸွင်ႇမႅၼ်ႈႁူႉၶႃႈၼႃႇ ယွၼ်ႉပိူဝ်ႈဝႃႈ မီးသွင်ၵေႃႉလၢတ်ႈမႃးၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မၼ်းမႅၼ်ႈ သိုပ်ႇ မႅၼ်ႈၼၼ်ႉၼႃႇ ၼေႃႈ။ သိုပ်ႇ ဢေႃႈၶႃႈ ၸႃႇတႃႇၶွင်ႁဝ်း သိုပ်ႇပၼ်ႁႂ်ႈမၼ်းယၢဝ်းၵႂႃႇထႅင်ႈ။ ဢၼ်ၼၼ်ႉၵေႃႈ ထၢပ်ႈၵၢမ်ႇ ထၢပ်ႈ မၼ်းၼႆႉ ထၢပ်ႈၼႆႉပဵၼ် ဢၢႆႈၵေႃႈ ပေႃးဝႃႈႁဝ်းထၢပ်ႈၼၼ်ႉၵေႃႈၼေႃႈ ဝႃႈ ပေႃးဝႃႈထႆးၵေႃႈလႆႈဝႃႈထၢပ်ႈဢႃႈ ထၢပ်ႈၵၢမ်ႇၼၼ်ႉ ထၢပ်ႈဝဵၼ်း ထၢပ်ႈၵၢမ်ႇ ထၢပ်ႈၵၢမ်ႇ ဢၼ်ၼၼ်ႉၵေႃႈၸႂ်ႈယူႇဝႆႉ။ ဢေႃႈၶႃႈ။ ဢၼ်ၼၼ်ႉၵေႃႈ မၼ်းမႅၼ်ႈယူႇဝႆႉၶႃႈ။ မၼ်း ႁဝ်းဝႃႈၵၼ်ၼႂ်းၵၢၼ်ႁွင်ႉၵၢၼ် ၵႂၢမ်းမၢႆမၼ်းတႄႉ မၼ်းဢၼ်လဵဝ်ၵၼ်ၼႃႇ။ ၵၢၼ်လၢတ်ႈ ၵၢၼ်သႃ ၵၢၼ်ႁွင်ႉ ၸိုဝ်ႈမၼ်းၼႆႉ မၼ်းၵေႃႈတေၸၢင်ႈပိူင်ႈၵၼ်ယူႇ ၸႂ်ႈဝႆႉၶႃႈၼၼ်ႉ။ ဢေႃႈၶႃႈ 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 မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ထၢမ်လႆႈၼႃႇၶႃႈၼႃႇ။ ၶၢဝ်းယၢမ်းႁဝ်းၶႃႈ တိုၵ်ႉၵိုတ်းပဵၼ် 1 ၶိုင်ႈၸူဝ်ႈမူင်းၶႃႈၼေႃႈ။ ပေႃးၼၼ် ဢၼ်တီႈၵၢၼ်သိုပ်ႇၸႃႇတႃႇၼႆႉၶႃႈၼေႃႈ ပိူၼ်ႈ ၵမ်ႈၼမ်ပိူၼ်ႈႁဵတ်းမိူဝ်ႈလႂ်ၶႃႈၼေႃႈ။ ဢမ်ႇၼၼ်ၵေႃႈ တိုၼ်းပဵၼ်ၶၢဝ်း မၼ်းပဵၼ် ၼိုင်ႈတႄႉ ပေႃးဝၼ်းၵိူတ်ႇ ၶႃႈ ၼႃႇ ၵမ်ႈၼမ်တႄႉ မၼ်းၵေႃႈမီးၶၢဝ်းမီးယၢမ်း မၼ်းၵေႃႈဢဝ်ဝၼ်းၵိူတ်ႇၶွင်ႁဝ်းမိူဝ်ႈၼႆႉ တူၵ်းဝၼ်းၵိူတ်ႇႁဝ်းၼႆႉ ဢမ်ႇၸႂ်ႈဝၼ်းထီႉ 4 ထီႉ 5 ၵေႃႈယဝ်ႉ ပဵၼ်လိူၼ်တီႇသႅမ်ႇပႃႇ ၸၼ်ႇဝႃႇရီႇ ၾႅပ်ႇဝႃႇရီႇ ဝၼ်းလႂ်ၵေႃႈယဝ်ႉ ဝၼ်းၼၼ်ႉၼႆႉ ႁဝ်းၵေႃႈ ပွင်ႇဝႃႈ ႁဝ်းၵႂႃႇထမ်းပုၼ်ၼၼ်ႉၼႃႇ ႁဝ်းၵႂႃႇႁဵတ်းပုၼ်ၵုသူလ် ဝႃႈဝၼ်းၵိူတ်ႇၶွင်ႁဝ်းၼၼ်ႉ ႁႂ်ႈမၼ်း ဝၼ်းၵိူတ်ႇႁဝ်း သၢင်ႈဝၼ်းၵိူတ်ႇၶွင်ႁဝ်း ႁႅင်းမိူၼ်ၼင်ႇ တႆးႁဝ်းမၼ်းၵေႃႈ ၵၢၼ်ယုမ်ႇယမ်မၼ်းမီးၼႃႇ ဝႃႈဝၼ်းၵူၼ်းၸၢႆးၵႂႃႇၼေႃႈ ဝၼ်းၵိူတ်ႇၼႆႉ ၵႅတ်းၶူၼ်ႁူဝ်ၼၼ်ႉၼႃႇ။ ဢေႃႈ ၶႃႈ ပေႃးဝႃႈ ႁဝ်းၵိူတ်ႇဝၼ်းၸၼ်ၼႆႉ မၼ်းလႆႈဝၼ်းၸၼ် ႁဝ်းပႆႇၵႅတ်း ၵႅတ်းဝၼ်းၼၼ်ႉၵႃႈၼႆႉၼႆႉ ၵမ်ႈၽွင်ႈယင်းတူၺ်းထႅင်ႈၵၼ် ဝၼ်းလႂ်သမ်ႉၵမ်ႉ ဝၼ်းလႂ်သမ်ႉၵမ်ႉၵၼ် ဝၼ်းလႂ်သမ်ႉထွၵ်ႈ ဝၼ်းလႂ် လီဢမ်ႇလီၼႆထႅင်ႈၵၼ်။ ၵူၺ်းၵႃႈ ပိူင်လူင်မၼ်းတႄႉ ႁဝ်းၵႂႃႇတႅတ်ႈယွတ်ႈႁဝ်း ဝၼ်းထီႉဝၼ်းၵိူတ်ႇၶွင်ႁဝ်းၼၼ်ႉ ႁဝ်းၵိူတ်ႇဝၼ်းၸၼ်ၼႆႉ ပေႃးႁဝ်းၵႂႃႇ ၵႅတ်းၶူၼ်ႁူဝ်ၼႆႉ ပွင်ႇဝႃႈ ယွတ်ႈၶွင်ႁဝ်းၼၼ်ႉၵေႃႈ တႅတ်ႈယွတ်ႈမၼ်းပႅတ်ႈၼၼ်ႉ ႁဵတ်းႁႂ်ႈမၼ်းၶိုၼ်ႈလႆႈၼႆႉ ၵႂၢမ်းယုမ်ႇယမ်မႃး ၼၼ်ႉၵေႃႈပဵၼ်ၵႂၢမ်းယုမ်ႇယမ်ၼႃႇ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ သိုပ်ႇ ဢၼ်မၼ်းၼႆႉ သိုပ်ႇႁႂ်ႈမၼ်းယိုတ်ႈယၢဝ်းၵႂႃႇထႅင်ႈ သိုပ်ႇဢႃႇယုၶွင်ႁဝ်း ႁႂ်ႈမၼ်းယိုၼ်းယၢဝ်းၵႂႃႇ သိုပ်ႇ ၵုၼ်းငၢမ်းၵႂၢမ်းလီၶွင်ႁဝ်းၼႆႉ ႁႂ်ႈမၼ်းၶိုၼ်ႈႁိုင် ပိူင်သႂ်ၶိုၼ်ႈယႂ်ႇမႂ်ႇသုင်ၵႂႃႇထႅင်ႈ ၵႂၢမ်းမၢႆၼၼ်ႉ။ ဢေႃႈၶႃႈ ၵေႃႈလႆႈငိၼ်းဝႃႈ ထၢပ်ႈၵၢမ်ႇယေႃးမုၼ်ၼႆယူႇဢေႃႈ ၼႆၶႃႈဝႃႈ။ ယေႃးမုၼ်ၼႆႉ ၵမ်ႈၼမ်တႄႉၵေႃႈ မၼ်းပေႃးႁွင်ႉ ပေႃးလၢတ်ႈၸွမ်းၵၼ်ၼႆ မၼ်းၵေႃႈၸႂ်ႈ ပေႃးဝႃႈ ယေႃးမုၼ်ၼႆႉၵေႃႈ ၵမ်ႈၼမ်တႄႉ တေပဵၼ်ၵၢၼ်ယုၵ်ႉယွင်ႈၼၼ်ႉၼႃႇၼေႃႈ ယွင်ႈယေႃးၼၼ်ႉၼႃႇ။ ဢေႃႈၶႃႈ ယိင်းငိုၼ်းႁွမ်တႄႉ ၵႆႉငိၼ်းတီႈႁိူၼ်းၶႃႈၼေႃႈ ၵႆႉငိၼ်းဝႃႈ မိူၼ်ၸိူင်ႉဝႃႈ ပေႃးဢႃႇယုႁဝ်းၶႃႈၼႆႉ တေၺႃး မိူၼ်ၸိူင်ႉၵျူဝ်ႇၵိင်ႇပေႃးလီၼႆၵေႃႈ ၵႆႇၶူဝ်မေးႁၢဝ်ႁႃႉ ၸိူင်ႉၼၼ် ၸွင်ႇၸႂ်ႈလီ။ ဢၼ်ၼၼ်ႉပဵၼ်ၸႂ်ႈဢႃႉ ဢၼ်ၼၼ်ႉၵေႃႈ ၼၼ်ႉၵေႃႈပွင်ႇဝႃႈ သိုပ်ႇၸႃႇတႃႇ ၼၼ်ႉၵေႃႈ လူႇပၼ် ႁဵတ်းႁႂ်ႈၶၢဝ်ႇၶႅင်ႇ ႁႂ်ႈလူႇမႆႉၶၢမ်ႈ မႆႉတၢင်ၶူဝ်ၼၼ်ႉၼေႃႈ ၶၢမ်ႈၶူဝ်ဢႃႉ မိူၼ်ၸိူင်ႉ ပေႃးၼၼ် ပိုၼ်းႁဝ်းမႃး သုၼ်ႇတႃႇ ဢၢႆႈတၢင်ၶူဝ်ၼၼ်ႉ ႁဵတ်းပၼ်ၽြႃးယဵပ်ႇၶၢမ်ႈၵႂႃႇၸိူင်ႉၼၼ် ၼၼ်ႉၵေႃႈႁဵတ်းႁႂ်ႈ တီႈႁဝ်းၵႂႃႇၶွင်ႈၵႂႃႇၶမ်ၼၼ်ႉ ႁဵတ်းႁႂ်ႈႁဝ်းၶၢမ်ႈပူၼ်ႉၵႂႃႇလႆႈငၢႆႈၼႆၼၼ်ႉၼႃႇ။ ဢေႃႈ လူႇတၢၼ်းမႆႉၵမ်ႉဢႃႉ ၸိူင်ႉၼႆ ပေႃးလိူၼ် 5 ၸိူင်ႉၼႆ မႆႉၵမ်ႉဢႃႉ ဢဝ်မႆႉၵမ်ႉၵႂႃႇၵမ်ႉတီႈ တူၼ်ႈမႆႉသီႇလီ။ တူၼ်ႈမႆႉသီႇလီၼႆႉ မႆႉယွင်ႇ။ ဢေႃႈ ၶႃႈ တူၼ်ႈမႆႉသီႇလီ ဝႃႈတင်းၼႆႉ ပိူၼ်ႈဝႃႈ မႆႉသီႇလီၼႆႉ တင်း တေဝႃႈ ၸွမ်းမၢၼ်ႈဝႃႈ မႆႉယွင်ႇ။ မႆႉယွင်ႇ။ ၵမ်းၼႆႉ ဢဝ်မႆႉယွင်ႇၼႆႉသမ်ႉ မႆႉသီႇလီၼႆႉသမ်ႉ ပဵၼ်တီႈ တႂ်ႈ ၽြႃးၵိူတ်ႇ ၽြႃး ၼင်ႈတြႃး တီႈၽြႃးၼင်ႈတြႃး တႂ်ႈမႆႉယွင်ႇ တႂ်ႈမႆႉသီႇလီၼႆႉလႄႈ ၸင်ႇဝႃႈ ၵႂႃႇၵမ်ႉၸႃႇတႃႇၶွင်ႁဝ်း ၵမ်ႉတူဝ် ၵမ်ႉၶိင်း ၵမ်ႉမုၼ်ၵုသူၼ်ႁဝ်း ႁႂ်ႈမၼ်းၵႅၼ်ႇၶႅင်မၼ်ႈၵိုမ်း ယိုၼ်းယၢဝ်းၵႂႃႇ ၵႂၢမ်းယုမ်ႇယမ်။ ဢေႃႈၶႃႈ ဢၼ်ၼႆႉ ပေႃးဝႃႈမႃးတူၺ်း ၶူၼ်ႉၶိုၼ်းပိုၼ်းမၼ်းၼႆ ႁဵတ်းႁိုဝ်ပဵၼ်မႃးၶႃႈၼေႃႈ တၢင်းယုမ်ႇယမ်ဢၼ်ၼႆႉၶႃႈဢေႃႈ။ တၢင်းယုမ်ႇယမ်ၸိူဝ်းၼႆႉ မၼ်းၵေႃႈ ႁဝ်းဝႃႈမၼ်းၵေႃႈ ၸိူဝ်ႉသိုပ်ႇၸိူဝ်ႉ ပၢၼ်သိုပ်ႇပၢၼ်ၼၼ်ႉၼႃႇ မၼ်းယုမ်ႇယမ်လူၺ်ႈဝႃႈ ဢီႈသင်ၵေႃႈယဝ်ႉ ပေႃးဝႃႈၵူၼ်းဢွၼ်ႁဵတ်းမၼ်းယုမ်ႇယမ် ႁဵတ်းၼႆ ယဝ်ႉၵေႃႈႁဵတ်းတေႃႇၵၼ် တေႃႇတေႃႇသိုပ်ႇသိုပ်ႇၵၼ်မႃးၼႆ ဢၼ်ၼႆႉမၼ်းပဵၼ် တီႈဢၼ်ၵူၼ်းမူႇၼိုင်ႈ ၵုမ်ႇၼိုင်ႈ ၸုမ်းၼိုင်ႈႁေလႄႈ ယုမ်ႇယမ်ႁေလႄႈ ႁဵတ်းၶိုၼ်ႈမႃး ယဝ်ႉၵေႃႈ မၼ်းၵေႃႈသိုပ်ႇသိုပ်ႇသိုပ်ႇၵၼ်မႃး။ ၵူၺ်းၵႃႈ ၵမ်ႈၼမ်ၼႆႉ တေမီးၼႂ်းၸၢဝ်းတႆး ၸၢဝ်းၶိူဝ်းတႆးၼၼ်ႉၼႃႇၼေႃႈ ဢၼ်ၸမ်ၸမ်ၼၼ်ႉၼႃႇ မၼ်းၼႂ်းဢေးသျႃးၼၼ်ႉ မၼ်းၵေႃႈမိူၼ်ၼင်ႇဝႃႈ တႆးဝႃႈ ထႆးဝႃႈ လၢဝ်းဝႃႈ ဢၼ်ၼၼ်ႉၵေႃႈမီးယူႇ ၵမ်ႇပူးၶျႃးၵေႃႈမီးယူႇ။ ဢေႃႈၶႃႈ။ ၸိူင်ႉၼႆ မၼ်းတေ ၵူၼ်းမွၼ်းဝႆႉ ယၢင်ႇၸိူဝ်းၼၼ်ႉ မၼ်းၵေႃႈမီးၵၢၼ်သိုပ်ႇဢႃႇယု ၵူၺ်းၵႃႈ မၼ်းလၢႆးႁဵတ်းလၢႆးသၢင်ႈ မၼ်းတေပိူင်ႈၵၼ်ၼၼ်ႉ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈတီႈဝႃႈ ႁဵတ်းႁိုဝ်ပဵၼ်မႃးၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထၢမ်မႃးဝႃႈ မိူၼ်ၸိူင်ႉၼင်ႇ ဢၼ်ပိူၼ်ႈၵမ် ဢမ်ႇသၢႆႇႁူဝ် ၼႂ်းဝၼ်းပုတ်ႉ ဢၼ်ၼၼ်ႉၶႃႈလူး ပဵၼ်ယွၼ်ႉသင်ၼႆဢေႃႈ။ ၼႂ်းမိူင်းထႆးတႄႉ ယၢမ်ႈငိၼ်းဝႃႈ ဝၼ်းပုတ်ႉၼႆႉ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ဝၼ်းဢၼ်ၶဝ်ၵႅတ်းၶူၼ်ႁူဝ်ပၼ် ၸဝ်ႈပၼ်ၶုၼ်။ ဢေႃႈၶႃႈ။ ၸင်ႇဝႃႈ ၵူၼ်းမိူင်းၼႆႉ ဢမ်ႇၵႂႃႇၵႅတ်းဝၼ်းၼၼ်ႉ၊ ပေႃးၵႂႃႇၵေႃႈ ပိူၼ်ႈၵႅတ်းပၼ်ၼႃႇ၊ ႁဵတ်းပၼ်တႃႇၸဝ်ႈတႃႇၶုၼ်ဝႆႉ။ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈမၼ်း ၸဝ်ႈဝႃႈၶုၼ်ဝႃႈၸိူင်ႉၼႆ မႃးၵႅတ်းၶူၼ်ႁူဝ် တေလႆႈမႃးၼင်ႈလေႃးၶိဝ်းၼၼ်ႉ မၼ်းႁႂ်ႈမၼ်းပဵၼ်ၼၼ်လႄႈ ဝၼ်းပုတ်ႉၼႆႉ ၸင်ႇဝႃႈ တေႃႇထိုင်ဝၼ်းမိူဝ်ႈၼႆႉ မၢင်လၢၼ်ႉ ဢၼ်လႃႈ ႁၢၼ်ႉဢၼ်တတ်းၶူၼ်ႁူဝ်ၼႆႉ ယင်းပိတ်းဢႃႈ ဝၼ်းပုတ်ႉ။ ဢေႃႈၶႃႈ။ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ဝႃႈ ဝၼ်းပုတ်ႉၼႆႉၼႃႇ ၶဝ်ဢမ်ႇတတ်းၼႆႉ မၼ်းပဵၼ်ဝၼ်းဢၼ်တႃႇၶုၼ်ၶဝ်မႃးတတ်း။ ဢေႃႈၶႃႈ ဢၼ်ၼႆႉၵေႃႈ မၢင်ၵေႃႉၵေႃႈမီးတႄႉၶႃႈၼေႃႈ တေသၢႆႁူဝ်ၵေႃႈ တူၺ်းဝၼ်းမၼ်းၶႃႈၼေႃႈ။ ၼႂ်းဝၼ်းပုတ်ႉၼႆႉ ၵမ်ႈၼမ်ၼႆႉ ဢမ်ႇၵႂႃႇႁိမ်ၼၼ်ႉၼႃႇ ဢမ်ႇၵႂႃႇႁိမ် ဢူႈငဝ်းၶွင်ၶုၼ်ၶဝ် ၸဝ်ႈၶဝ် ၶုၼ်ၶဝ် ၼၢင်းၶဝ် ၸိူဝ်းၼၼ်ႉ။ ဢေႃႈၶႃႈ ဢၼ်ၼႆႉပဵၼ်တၢင်းမိူင်းထႆးၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈထႅင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တွပ်ႇပၼ်ၵႂႃႇ ၵူႈၵေႃႉၵူႈၵူၼ်းၼႆၶႃႈ။ ဢမ်ႇၼၼ်ၵေႃႈ ႁူဝ်ၶေႃႈလွင်ႈတၢင်း ဢၼ်တီႈၶႂ်ႈဢဝ်ဢုပ်ႇဢူဝ်းၸိူဝ်းၼႆႉၶႃႈၼေႃႈ ဢုပ်ႇဢူဝ်းမႃးလႆႈၼႆၶႃႈ။ ၵေႃႈထွမ်ႇငိၼ်းယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ဢေႃႈ ႁၼ်ပီႈၼွင်ႉႁဝ်းၶႃႈၵေႃႈ ဢွၼ်ၵၼ်တွင်ႈတၵ်ႉမႃးယူႇ မႂ်ႇသုင် ၸဵမ်ၸိူဝ်းၼႆႉၶႃႈၼႃႇ။ တီႈတၢင်းတိၵ်ႉတွၵ်ႉၵေႃႈ ႁၼ်ၸွႆႈသျႄးပၼ်ပႃးၼမ်ယူႇၼႆၶႃႈ။ ဢေႃႈ ယိၼ်းၸူမ်းၶႃႈ။ ယွၼ်ႉပိူဝ်ႈဝႃႈ မၢင်ပွၵ်ႈ မၢင်ၵေႃႉဢမ်ႇတၼ်းႁၼ်ၶႃႈၼေႃႈ၊ ပေႃးဝႃႈတိုၵ်ႉၶဝ်ႈမႃးၵေႃႈ သမ်ႉပေႃးယဝ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ တိုၵ်ႉဢၢင်ႈတေထွမ်ႇ ပေႃးယဝ်ႉယဝ်ႉၼႆ ၵႆႉငိၼ်းဝႃႈၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇၵူၼ်းတီႈၸိူဝ်းမႃးၸဝ်ႉမႃးႁၼ်ၵေႃႈ ၸွႆႈသျႄးပၼ်ၵၼ် ႁႂ်ႈသိုပ်ႇႁၼ်ၵႂႃႇထႅင်ႈၼႆၼၼ်ႉၶႃႈ။ ဢေႃႈၶႃႈ မိူၼ်ၸိူင်ႉဝႃႈ ဢမ်ႇႁိုင်ဢမ်ႇၼၢၼ်းတႄႉၵေႃႈ တေဢွၵ်ႇဝႃႇယဝ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ တေၵဵပ်းႁွမ်တွမ်ငိုၼ်းဝႆႉ တႃႇတေသူင်ႇတၢင်းႁိူၼ်းၶႃႈၼေႃႈ၊ သူင်ႇပၼ်ပေႃႈမႄႈ လႆႈၵိၼ်လႆႈလူႇလႆႈတၢၼ်းၼႆၶႃႈဢေႃႈ။ ၵူၺ်းၵႃႈ ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆႈ တၢင်းမိူင်းထႆးၼႆႉၵေႃႈ လွင်ႈဝတ်းလွင်ႈဝႆႉၵေႃႈ တမ်ႈပႆႇယဝ်ႉၶႃႈၼေႃႈ၊ ပိူၼ်ႈတမ်ႈပႆႇဝႃႈႁိုဝ်ၶႃႈၼႃႇ၊ မိူၼ်ၸိူင်ႉၵၢၼ်တေႃႇဝတ်းတေႃႇဝႆႉ ၸိူင်ႉၼႆၶႃႈၼေႃႈ။ လႄႈၵေႃႈ လွင်ႈမၼ်း လွင်ႈပႆၼႆႉၵေႃႈ မိူဝ်ႈပူၼ်ႉမႃးၼႆႉ မူင်ႈပူၼ်ႉၼႆႉၵေႃႈ မၼ်းၵေႃႈလႆႈဢွၵ်ႇၶၢဝ်ႇဢွၵ်ႇငၢဝ်းၵၼ်ၼႃႇ တူၺ်းမၼ်း မိူၼ်ၸိူင်ႉ တေႃႇဝတ်းတေႃႇဝႆႉၼႆႉ မၼ်းလႆႈသဵင်ႈငိုၼ်းၼၼ်ႉၼႃႇ။ ၵမ်းၼႆႉ တင်းၸဝ်ႈၼႃႈတီႈၶဝ် ၽၢႆႇလႂ်ၽၢႆႇၼိုင်ႈၼႆႉ သမ်ႉမႃးႁႃၵိၼ် ယွၼ်ႉပိူဝ်ႈၸိူင်ႉၼၼ်လႄႈ ၵေႃႈၵမ်ႈၽွင်ႈတေလႆႈႁၼ်ယူႇဝႆႉ ဢၼ်ၶလိပ်ႉဝီႇတီႇဢူဝ်ႇ ဢၼ်ၶၢဝ်ႇၸိူဝ်းၼႆႉၼေႃႈ မၼ်းၵေႃႈတေႃႇတၢၼ်ႈၵၼ်မႃး မၼ်းၵေႃႈ ဢၼ်ၸိူဝ်းၼႆႉ ႁဵတ်းႁႂ်ႈလုတ်ႈတိုဝ်ႉဝႃႈ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းလုတ်ႈတိုဝ်ႉ မၢင်ၵေႃႉၼႆႉ ၵွပ်ႈပိူဝ်ႈဝႃႈ တေလႆႈႁဵတ်းဝတ်းႁဵတ်းဝႂ်ၼႆ လႆႈႁႃၵူႈႁႃယိမ်ငိုၼ်းပိူၼ်ႈ ၸိူင်ႉၼၼ် ပေႃးပဵၼ်ၼမ်ႉႁူၼမ်ႉတႃၼၼ်ႉၼႃႇ ပေႃးဢမ်ႇလႆႈငိုၼ်းၵေႃႈ တေဢမ်ႇလႆႈႁဵတ်းဢႃႈၼႆ။ ၵမ်းၼႆႉ ၸိူင်ႉၼႆ ၸဝ်ႈၼႃႈတီႈၶဝ်ႁႃၵိၼ်ဝႆႉၼၼ်ႉၼႃႇ ပေႃးဝႃႈမႃးတူၺ်းၼႆ ၵမ်းၼႆႉ မိူၼ်ၼင်ႇၶၢဝ်ႇဢွၵ်ႇမႃးၼႆႉ ပိူၼ်ႈမီးၵၢၼ်သဵင်ႈငိုၼ်းသဵင်ႈတွင်းၼႆၵႂႃႇ။ ဢေႃႈၶႃႈ။ သဵင်ႈၵေႃႈ မၼ်းပဵၼ်ႁူဝ်ဝၢတ်ႇ ႁူဝ်ဝၢတ်ႇၼၼ်ႉၵႂႃႇ မၼ်းဢမ်ႇၸႂ်ႈဝႃႈပဵၼ်ႁူဝ်ႁွႆႉႁူဝ်ၽၼ်းမၼ်း မၼ်းၵေႃႈ ၵႃႈထမ်းၼဵမ်းဝႃႈ ၵႃႈဢေႇၵသၢၼ်ဝႃႈ ယၢင်ႇၼၼ်ၼႃႇ မၼ်းၵေႃႈၸၢင်ႈမီးယူႇ။ ဢၼ်ၼၼ်ႉ မၼ်းဢမ်ႇၸႂ်ႈထိုင်ႁူဝ်ႁဵင် ႁူဝ်ႁွႆႉႁူဝ်ႁဵင်မၼ်းၼႆ။ ဢၼ်ၼၼ်ႉၵေႃႈ ပီႈၼွင်ႉႁဝ်းၶႃႈ ႁႃပၵ်းတႃ တူၺ်းၵၼ်ၽွင်ႈ ယဝ်ႉၵေႃႈ သွပ်ႇထၢမ်ၵၼ်ၽွင်ႈၼၼ်ႉၶႃႈၼေႃႈ။ ႁဝ်းဝႃႈ ဢၼ်တီႈယၢမ်ႈႁဵတ်းမႃးလႄႈ ဢမ်ႇႁဵတ်း ယၢမ်ႈႁဵတ်းၸိူဝ်းၼၼ်ႉၵေႃႈ ပေႃးဢမ်ႇၼၼ် ႁဝ်းၶႃႈတေပဵၼ်ယိူဝ်ႇပႅတ်ႈၼႆ မၢင်ၵေႃႉၵေႃႈ လႆႈပၼ်ငိုၼ်းၼမ် ဢမ်ႇလႆႈၵေႃႈမီး။ ၸိူင်ႉၼႆၵေႃႈ မီးတင်းၼမ်ၼၼ်ႉၼႃႇၼေႃႈ။ မၢင်ၵေႃႉ လႅပ်ႈတေလႆႈ သမ်ႉပၼ်ငိုၼ်းၵေႃႈပၼ်ၼေႃႈ၊ သမ်ႉဢမ်ႇလႆႈ သမ်ႉဝႃႈ ၸိုဝ်ႈဢမ်ႇပႃးဝႃႈ ဢမ်ႇမီးသိတ်ႉ ဢမ်ႇမီးသုၼ်ႇ ဝႃႈၸိူင်ႉၼႆ မၼ်းၵေႃႈ ၸၢင်ႈပဵၼ် ႁဝ်းၵေႃႈလူဝ်ႇၶျႅၵ်ႉတူၺ်းၶွင်လီလီ ဝႃႈႁဝ်းၸွင်ႇမီးသုၼ်ႇလႆႈ ၶႃႈ တႄႉႁိုဝ် ၼႆ မၼ်းၵေႃႈလႆႈၶျႅၵ်ႉတူၺ်းၽွင်ႈ ၸွမ်းၽွင်ႈ လူဝ်ႇထၢမ်ၵၼ်တူၺ်းၽွင်ႈ လူဝ်ႇတိတ်းတၢမ်းၶၢဝ်ႇငၢဝ်းၽွင်ႈၼၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ၼပ်ႉတင်းၼမ်တင်းလၢႆ ၶဝ်ႈမႃးမိူင်းထႆးၼႆႉ လွင်ႈဝတ်းလွင်ႈဝႂ် ဢမ်ႇဝႃႈလွင်ႈဝႂ်ႁဵတ်းၵၢၼ်ၵေႃႈလီ ဝႂ်ၽၢတ်ႉသပွတ်ႉ ဝႂ်ၵပ်းတူဝ် ဝႂ်ပိုၼ်ႉတီႈသုင်ဝႃႈ ဝႂ်ၵူၼ်းသၼ်ၸၢတ်ႈဝႃႈ ဝႂ်သၼ်ၸၢတ်ႈထႆးဝႃႈ ၸိူဝ်းၼႆႉၵေႃႈလီဢႃႈ။ မၼ်းႁဝ်းမႃးသဵင်ႈငိုၼ်းသဵင်ႈတွင်းၼႆႉ ထုၵ်ႇလွၵ်ႇထုၵ်ႇလႅၼ်မၼ်းၼမ်ၼႆယဝ်ႉ။ ဢေႃႈၶႃႈ။ ဢၼ်တီႈမၼ်းၵိုင်ႇလီလႆႈ မၼ်းၵေႃႈထုၵ်ႇလႆႈလႆႈ၊ ဢၼ်တီႈဢမ်ႇၵိုင်ႇလီလႆႈၵေႃႈ ယႃႇပေၵႂႃႇမုင်ႈမွင်းဢဝ်၊ ၵွပ်ႈပိူဝ်ႈႁဝ်းတေသဵင်ႈငိုၼ်း ထုၵ်ႇပိူၼ်ႈလွၵ်ႇပိူၼ်ႈလႅၼ်ၼၼ်ႉ လႆႈ လႆႈ ၸိူင်ႉၼႆ ၸိူင်ႉၼႆ။ မိူၼ်ၸိူင်ႉႁဝ်း ဢၼ်ဝႃႈသိုဝ်ႉတီႈလိၼ်ဝႃႈ သိုဝ်ႉတီႈယၢင်ႇၸိူဝ်းၼၼ်ႉၼၼ်ႉၼႃႇ ပိူၼ်ႈဝႃႈသိုဝ်ႉလႆႈ သိုဝ်ႉလႆႈ မီးသင်ၵေႃႈသိုဝ်ႉလႆႈ မီးသင်ၵေႃႈသိုဝ်ႉလႆႈ ပေႃးပိူၼ်ႈၸင်ႇလႆႈဢူၼ်းပၼ်ပဵၼ်ၶွင်ၽႂ်လႃႇ ၸိူင်ႉၼၼ်ၼႃႇ မၼ်းဢူၼ်းပၼ်ၵေႃႈ ပိူၼ်ႈ ၼႆႉပဵၼ်ၶွင်မႂ်းၼႃႇၼႆ ဝႃႈပိူၼ်ႈယိပ်းဝႆႉလႆႈလႃႇ ၸိူင်ႉၼၼ် မၼ်းၵေႃႈ ပႅၵ်ႇသႂ်ႇဝႆႉၵွၼ်ႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တႃႇတေလႆႈငိုၼ်းလႆႈတွင်းမႃးၵေႃႈ ႁႂ်ႈလႆႈၶႂ်ႈယွႆႉႁေ ၵၼ်ႇ တၢၵ်ႇလႅတ်ႇတၢၵ်ႇၽူၼ်ၸိူဝ်းၼႆႉၵေႃႈ ဢွၼ်ၵၼ်ဝႆႉသတိဝႆႉၽွင်ႈၵေႃႈလီယူႇ တေဢမ်ႇလႆႈသုမ်းလၢႆၼၼ်ႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၵဵဝ်ႇလူၺ်ႈၵၢၼ်ငိုၼ်းၵၢၼ်တွင်းမႃးၶႃႈၼေႃႈ လႆႈငိၼ်းၶၢဝ်ႇ သမ်ႉပေႃးဢမ်ႇယဝ်ႉလႆႈႁႄႉပွၵ်ႈၶႃႈၼေႃႈ ၵမ်းဝႃႈလႅၼ်ၵၼ်ဝႃႈ ဢၼ်ပုၼ်ႉဢၼ်ၼႆႉဝႃႈ ၸိူင်ႉၼင်ႇဝႃႈၶႃႈ ႁဵတ်းဝတ်းႁဵတ်းဝႂ်ၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ဢေႇဢေႇၶႃႈၼေႃႈ ၼပ်ႉႁူဝ်မိုၼ်ႇမၼ်းၶႃႈၼေႃႈ။ တႃႇတေႁႃမႃးၵေႃႈ ဢမ်ႇငၢႆႈငၢႆႈ ၵေႃႈႁႂ်ႈဝႆႉသတိယႂ်ႇၼမ်ၼႆၶႃႈ။ ယဝ်ႉထႅင်ႈဢၼ်ၼိုင်ႈၵေႃႈ ဢၼ်ၵၢၼ်လႅၼ်ၼႆႉ ၶေႃးသႅၼ်ႇတိူဝ်ႇၶဝ်ၼၼ်ႉၼႃႇၼေႃႈ။ ဢေႃႈ ဢၼ်ၼၼ်ႉ ၶႃႈ တီႈၶေႃးသႅၼ်ႇတိူဝ်ႇၼႆႉ မၼ်းၵေႃႈၵႃႈ တႆးႁဝ်းၵေႃႈဝႃႈ ဢၼ်မီးငိုၼ်းပဵၼ်ႁူဝ်လၢၼ်ႉလၢၼ်ႉၵေႃႈ သဵင်ႈပဵၼ်ႁူဝ်သိပ်းလၢၼ်ႉၵေႃႈမီး။ ယဝ်ႉၵေႃႈ မၼ်းမီးမၢင်ဢၼ် ဢၼ်တီႈၶဝ်မႃးပိုၼ်ၽၢဝ်ႇၶူဝ်းသၼႃးဝႃႈ ထူဝ်းရသပ်းၸႅၵ်ႇၾရီးဝႃႈ ၸႅၵ်ႇဢၼ်ၼၼ်ႉၾရီးဝႃႈ မၼ်းၼႆႉၸူၵ်ႈလီ မီးၵမ်ႇ မီးမုၼ်ၼႃႇ မီး သူင်ႇမႃးၼႃႇ တေလႆႈထူဝ်းရသပ်း တေလႆႈငိုၼ်း တေလႆႈဝႅၼ် ဢၼ်ၼၼ်ႉဢၼ်ၼႆႉဝႃႈ တေလႆႈၶွင်ဢၼ်ၼၼ်ႉဢၼ်ၼႆႉဝႃႈ လူဝ်ႇဢူၼ်း လူဝ်ႇၸၢႆႇၵႃႈဢူၼ်းၵူၺ်းဢႃႈၼႃႇ။ ဝႃႈၸၢႆႇၵႃႈဢူၼ်းၵႂႃႇ ၵမ်းၼႆႉ လူဝ်ႇၸၢႆႇၵႃႈၽႃႇသီႇ ဝႃႈၸၢႆႇၵႃႈၽႃႇသီႇ လူဝ်ႇၸၢႆႇဢၼ်ၼၼ်ႉၼႃႇ။ တေၺႃးၵၼ်တီႈၼၼ်ႈ။ ၸိူင်ႉၼၼ်ၵေႃႈ မၼ်းၵေႃႈ ၶေႃးသႅၼ်ႇတိူဝ်ႇမိူၼ်ၵၼ်ၼေႃႈ။ ဢၼ်ယႃႇပေၵႂႃႇၶႂ်ႈလၢႆလၢႆ ပေႃးၶႂ်ႈလၢႆလၢႆ ၶဝ်ၵေႃႈၸၢင်ႈသုမ်းလၢႆၼၼ်ႉၼႃႇ။ ဢၼ်ၸိူင်ႉၼႆ ဢေႃႈၶႃႈ ႁဝ်း မၼ်းမၢင်ပွၵ်ႈမၢင်လႂ် ငိုၼ်း 100 200 ၸိူင်ႉၼႆ ႁဝ်းၵေႃႈတေၶိုၼ်ႈသၢၼ် ၶိုၼ်ႈပဵၼ်လွင်ႈပဵၼ်လၢဝ်းၵေႃႈ မၼ်းၵေႃႈ ၽႂ်ၵေႃႈဢမ်ႇၶႂ်ႈႁဵတ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸိူဝ်းၶဝ်ၵေႃႈ လႆႈၵိၼ် 100 200 ၵေႃႈၵိၼ်ၼေႃႈ။ ၸိူင်ႉၼၼ် ဢၼ်ၵႆႉၵႆႉႁၼ် ႁူဝ်တႅင်ႇၼႃႈတႅင်ႇတႃ မႃးၶူဝ်းသၼႃးၼႂ်းၾဵတ်ႉၸိူင်ႉၼၼ် ထူဝ်းရသပ်းဝႃႈ 300 ဝႃႈ 400 ဝႃႈ ယၢင်ႇၸိူင်ႉၼၼ် မၼ်းပိူၼ်ႈ ဢဝ်မႃး ဢၢႆႇၾူၼ်းဝႃႈ 15 16 ပိူၼ်ႈၶၢႆပဵၼ်ႁူဝ်မိုၼ်ႇၼၼ်ႉ ၼၼ်ႉမႃး 300 ဝႃႈ 200 ဝႃႈ လႆႈၾရီးဝႃႈ ယၢင်ႇၸိူင်ႉၼၼ်။ ဢၼ်ၼၼ်ႉ ႁဝ်းယႃႇပေလႃႈလီႈယုမ်ႇ ယႃႇပေလႃႈလီႈယုမ်ႇ မၼ်းယုမ်ႇၼၼ်ႉၼႃႇ လီ မၼ်းပဵၼ်ၵႂႃႇဢမ်ႇလႆႈၼၼ်ႉၼႃႇ။ ဢေႃႈၶႃႈ။ မၼ်းဢမ်ႇၸႂ်ႈဝႃႈ တေမႃးၸႅၵ်ႇႁဝ်းၵေႃႈလဵဝ်လူး မၼ်းၸႅၵ်ႇမၼ်းပိူၼ်ႈတင်းၼမ်ၼႆ မၼ်းတေဢဝ်လႂ်မႃးၸႅၵ်ႇဢႃႈ။ မၼ်း ပိူၼ်ႈႁႃငိုၼ်းဢႃႈ ဢမ်ႇၸႂ်ႈဝႃႈပိူၼ်ႈၸၢႆႇ ပိူၼ်ႈပၼ်ငိုၼ်း မီးငိုၼ်းမႃးၸႅၵ်ႇၵၼ် မၼ်းဢမ်ႇၸႂ်ႈၼႃႇ။ တူၺ်းၼႃႈတႃၶဝ် ၸိူဝ်းၼၼ်ႉၵေႃႈ ပဵၼ်ၼႃႈၶီႈပႅတ်ႉ ၶီႈလႅၼ် ၶီႈၵူင်းလၢႆလၢႆၼႃႇ ၼႃႈတႃၵူၼ်းမႃးၶူဝ်းသၼႃးၸိူဝ်းၼၼ်ႉ။ ဢေႃႈၶႃႈ ဢၼ်ၼၼ်ႉၵေႃႈ လီ ဢၼ်ၼၼ်ႉၵေႃႈ လီလႄႈ ၼႂ်းၾၢင်ႉမၼ်းၵၼ်ဝႆႉမၼ်း ပိူၼ်ႈၸႅၵ်ႇလၢႆဝႃႈ ၶွင်ၾရီးဢႃႈ ၼႆ ၸိူဝ်းၼၼ်ႉၼႃႇ ယႃႇပေၼႃႇ။ ၸႂ်ႈယဝ်ႉၶႃႈ။ ယႃႇပေၶႂ်ႈလၢႆလၢႆၵေႃႈ ပေႃးၶႂ်ႈလၢႆလၢႆၵေႃႈ ၸၢင်ႈလူမ်ႉယၢၼ်ႇပုၼ်ႉၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈယူႇၼႂ်းမိူင်း ယိင်းငိုၼ်းႁွမ်ၵေႃႈ ယၢမ်ႈၺႃးၵႃႈ ဢၼ်ၼၼ်ႉ လႆႈသိုပ်ႇၽူင်းမႃးၵႃႈၶႃႈၼႃႇဝႃႈ တိူဝ်ႉဢၼ်ပုၼ်ႉဢၼ်ၼႆႉ လူဝ်ႇလႆႈသၢႆၶေႃးၶမ်း ဝႅၼ်ၶမ်းဝႃႈ လုၵ်ႉမိူင်းၼၼ်ႉမိူင်းၼႆႉမႃး ၸိူင်ႉၼႆၶႃႈၼႃႇ။ ၸူၵ်ႈလီဝႃႈ ၸႂ်ႈယဝ်ႉၶႃႈ။ မီးၸူၵ်ႈမီးမုၼ်ၵေႃႈလႆႈ လူဝ်ႇသႂ်ႇ လူဝ်ႇသူင်ႇ လူဝ်ႇၸၢႆႇပၼ်ၵႃႈသူင်ႇဝႆႉ ဢၼ်ၼၼ်ႉၼႃႇ။ ၸႂ်ႈၶႃႈ ဢေႃႈ။ ၵႃႈသူင်ႇၵေႃႈ 300 500 ၼႆ မၢၵ်ႇၵႃႈၼၼ်ႉ။ ပေႃးၼၼ်ၵႂႃႇ သမ်ႉမႃး ပႆႇဢဝ်ဢွၵ်ႇလႆႈဝႃႈ လူဝ်ႇ ပိူၼ်ႈထႅင်ႈၵႃႈၼႆႉၵႃႈၼႆႉဝႃႈၼႆ ႁဵတ်းၼၼ်တႄႉတႄႉ ယိုတ်ႈယၢဝ်းဢႃႈ တီႈၼႆႈ။ ၸႂ်ႈၶႃႈ။ ဢၼ်ထူဝ်းရသပ်းၼၼ်ႉ ထူဝ်းရသပ်းဝႃႈၸိူင်ႉၼႆ ယူႇမႃး ဢၢႆႇၾူၼ်း 14 15 ၸိူင်ႉၼႆ မႃးပၼ်ၵၼ်ၵေႃႈ ၵွင်ႈ 500-600 ဝႃႈၸိူင်ႉၼၼ် မၼ်းပဵၼ်ၵႂၢမ်းလႆႈ။ ၸႂ်ႈၶႃႈ ဢေႃႈ။ ဢၼ်ၼၼ်ႉ မၼ်းလႆႈပဵၼ်လႆႈၼႆ ႁဝ်းၶႃႈၵေႃႈ ဢမ်ႇၵိုင်ႇလီယုမ်ႇ ဢမ်ႇၵိုင်ႇလီ ၶႂ်ႈလႆႈဢွၼ်ႇလၢႆႇၼၼ်ႉၶႃႈၼေႃႈ။ ဢၼ်ႁဝ်းလီယုမ်ႇလႄႈ ႁဝ်းဢမ်ႇယုမ်ႇ၊ ဢၼ်ႁဝ်းဢမ်ႇလီယုမ်ႇလႄႈ ႁဝ်းသမ်ႉၵႂႃႇယုမ်ႇၸိူင်ႉၼၼ်။ ပီႈၼွင်ႉတႆးႁဝ်းၶႃႈ ဢမ်ႇၸႂ်ႈဝႃႈ ႁဝ်းၶႃႈငိူဝ်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၼႆႉ ဢမ်ႇၸႂ်ႈႁဝ်းၶႃႈငိူဝ်ႈ၊ ၵူၺ်းၵႃႈ ႁဝ်းၶႃႈၼႆႉ ၸႂ်လီယုမ်ႇပိူၼ်ႈငၢႆႈ။ ႁဝ်းၶႃႈယုမ်ႇပိူၼ်ႈငၢႆႈၼႆႉ မၼ်းၵေႃႈ မၼ်းပဵၼ်မဵတ်ႉတႃႇၵရုၼႃႇၶွင်ႁဝ်းၼေႃႈ။ မၼ်းဢမ်ႇၸႂ်ႈဝႃႈႁဝ်းငိူဝ်ႈလႄႈ မၢင်ပွၵ်ႈ ပိူၼ်ႈဢမ်ႇလႆႈၵိၼ် ပိူၼ်ႈဢမ်ႇလႆႈမီး ပိူၼ်ႈဢမ်ႇမီးၵိၼ်ၼႆ ႁဝ်းၵေႃႈယုမ်ႇ ႁဝ်းၵေႃႈပၼ်ၼၼ်ႉၼႃႇ။ ၵူၺ်းႁဝ်းပၼ်ၼႆ ႁဝ်းၵေႃႈဢမ်ႇၵႂႃႇမုင်ႈမွင်းသင်ၼေႃႈ။ ပေႃးႁဝ်းဢမ်ႇမုင်ႈမွင်း မၼ်းၵေႃႈလီၼႃႇ။ ၵမ်းၼႆႉ ဢၼ်တီႈဢၼ်ပၼ်ႁဝ်းလႆႈမုင်ႈမွင်းၼႆႉ မိူၼ်ၸိူင်ႉဝႃႈၼႃႇ ၶဝ် ဢဝ် လႆႈမီးၸူၵ်ႈလီ ၼႆဝႃႈ လႆႈထူဝ်းရသပ်းၼႆႉ လႆႈမီးၵၢမ်ႇလီၼႆႉ လူဝ်ႇသူင်ႇ ၵႃႈသူင်ႇမႃးပၼ်ဝႆႉ ၸိူင်ႉၼၼ်ၼႃႇ။ ပေႃးႁဝ်းၶႂ်ႈလႆႈၼႆႉ မၼ်းၸၢင်ႈၵႂႃႇၼၼ်ႉ။ ပေႃးႁဝ်းၶႂ်ႈလႆႈ ပေႃးႁဝ်းၶႂ်ႈပၼ်ၼႆႉ ႁဝ်းပၼ်ႁဝ်းၵေႃႈယဝ်ႉ ႁဝ်းဢမ်ႇမုင်ႈမွင်းသင်။ မၼ်းလႆႈၵိၼ်ၶဝ်ႈၵေႃႈ လဵင်ႉၶဝ်ႈၼႆႉ တၢင်ႇပၼ်ၵႃႈၶဝ်ႈၼႆႉ သေ 10 100 ၼႆၵေႃႈ ယဝ်ႉၵႂႃႇ။ ဢေႃႈၶႃႈ။ ၸိူင်ႉၼၼ်မႃး ႁဝ်းယင်းလႆႈမုၼ်ၵုသူဝ်ႇမၼ်း။ မၼ်းၶႂ်ႈၵေႃႈဢဝ်ၵႂႃႇသိုဝ်ႉယၢင်ႇၼႆ ၶႂ်ႈသိုဝ်ႉၵိၼ်ယႃႈ မၼ်းလွင်ႈၶွင်မၼ်းၼႃႇ။ ဢေႃႈၶႃႈ။ ပီႈၼွင်ႉႁဝ်းၶႃႈၵေႃႈ တွင်ႈတၵ်ႉမႃးဝႃႈ ၵူၼ်းလမ်မၢၵ်ႈၶႂ်ႈလၢႆလၢႆ ၸၢင်ႈတူၵ်းပဵၼ်ယိူဝ်ႇၵူၼ်းလႅၼ်ၵဝ်းၼႆၶႃႈဝႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ယူႇတၢင်းၶျူၼ်းပူႇရီႇသေ ထွမ်ႇယူႇၼႆၶႃႈဢေႃႈ။ ဢေႃႈ ယဝ်ႉၵေႃႈ ၶႃႈ ထႅင်ႈၵေႃႉၼိုင်ႈတႄႉၵေႃႈ တၵ်ႉမႃးဝႃႈ တႆးႁဝ်းၼင်ႇၵၼ် တဵၵ်းတဵင်ၵၼ်ၶိုၼ်းၼႃႇၶႃႈၼေႃႈ ၼႆဢေႃႈ။ မၼ်းဝႃႈၵူၼ်းသင်ဝႃႈၼေႃႈ။ ဢေႃႈၶႃႈ။ တႆးၼင်ႇၵၼ်ဝႃႈ ထႆးၼင်ႇၵၼ်ဝႃႈ ၶႄႇၼင်ႇၵၼ်ဝႃႈ ၶဝ်ၵေႃႈမီးၵူႈၶိူဝ်း။ ၼႆႉမၼ်းပဵၼ်ၸႂ်ၶွင်ၵူၼ်းႁဝ်း ၸႂ်ၶွင်ၵူၼ်းႁဝ်း မၼ်းမီး မၼုၸ်ႉသျထမ်း မၼ်းမီးၸႂ်တဵင်ႈထမ်း မၼ်းမီးၸႂ်မဵတ်ႉတႃႇၵရုၼႃႇ။ ယႃႇပေဝႃႈႁဝ်းလႃႈ ပေႃႈမႄႈမၼ်းၵေႃႈ မၼ်းၵေႃႈတေဢမ်ႇဢီးလူၵေႃႈပဵၼ်လႆႈဢႃႈ ၵူၼ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ယႃႇပေၶဝ်ႈၸႂ်ဝႃႈပဵၼ်တႆးၵူၺ်းၼေႃႈ၊ ပဵၼ်ဢီႈသင်ၵေႃႈ မၼ်းၵေႃႈမီးယူႇၼၼ်ႉၼႃႇ။ မိူၼ်ၸိူင်ႉၶႄႇၵေႃႈမီး ထႆးၵေႃႈမီး မိူၼ်ၸိူင်ႉႁၼ်ၼၼ်ႉၼႃႇ။ ထႆးၵေႃႈ ႁဝ်းၵေႃႈႁၼ်ၶၢဝ်ႇႁၼ်ယၢင်ႇ ႁဵတ်းၵၼ် ၶႄႇဝႃႈၸိူင်ႉၼႆၵေႃႈမိူၼ်ၵၼ် မီးၵူႈၶိူဝ်း ၽရင်ႇဝႃႈၸိူင်ႉၼၼ်ၵေႃႈ မီးၵူႈၶိူဝ်း။ ဢေႃႈၶႃႈ ၼႆလႄႈၵေႃႈ ယူႇတီႈတူဝ်ႁဝ်းၶႃႈ မေႃငိူင်ႉဝႄႈၼၼ်ႉၶႃႈၼေႃႈ။ ၼၼ်ႉၼႃႇ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ထၢမ်မႃးထႅင်ႈဢၼ်ၼိုင်ႈၼႆၶႃႈဢေႃႈ။ ထၢမ်ၼမ်ၼမ်ၵေႃႈလႆႈယူႇၶႃႈၼႃႇ။ ပေႃးၶဵၼ်းသင်ႇၵၢၼ်း ၸဝ်ႈတႃႇၼမၼ်းမီးသွင်ၵေႃႉ ၵေႃႉၼိုင်ႈသမ်ႉဢမ်ႇလႆႈၶဵၼ်း ႁႂ်ႈထပ်ႈၵၢမ်ႇဢဝ်ၵေႃႈလႆႈယူႇ ဢၼ်ၼၼ်ႉမိူၼ်ၵၼ်ၵူၺ်းၼႆၶႃႈႁႃႉၼႆဢေႃႈ။ မၼ်းမိူၼ်ၸိူင်ႉဝႃႈၼၼ်ႉၼႃႇ ၸႂ်ႁဝ်းၼႆႉ ပေႃးဝႃႈႁဝ်းလူႇ ႁဝ်းတၢၼ်း ဢေႃႈၶႃႈ။ ႁဝ်းပၼ်ပိူၼ်ႈၵႂႃႇလူႇၵေႃႈယဝ်ႉ မိူၼ်ၸိူင်ႉပိူၼ်ႈမီးထႅင်ႈၵၼ် ၶဵၼ်းၼႃႇၵၼ် ၽႃႈတူၵ်းႁၢႆလႄႈ ဢၼ်ပိူၼ်ႈလူႇၽႃႈတူၵ်းႁၢႆ ပိူၼ်ႈဢဝ်ၵႂႃႇဝႆႉၵေႃႈလႄႈ ၸႅင်ႈမုၼ်ၸဝ်ႈမႃးႁပ်ႉဢဝ်ပၼ်ပွၼ်းၵႂႃႇၼႃႇ မုၼ်ၸဝ်ႈၵေႃႈဢမ်ႇႁၼ်ၽႂ်ၵေႃႈမႃးလူႇ။ ဢေႃႈၶႃႈ။ ပိူၼ်ႈဢဝ်ၵႂႃႇဝႆႉတီႈ ပေႃးဝႃႈပဵၼ်ဝၢၼ်ႈၼွၵ်ႈတႄႉ ပိူၼ်ႈမိူၼ်ၼင်ႇတီႈဢၼ်ပီႈဢၼ် မိူၼ်ၼင်ႇႁူဝ်တၢင်းႁႃႉ တၢင်းၶဝ်ႈဝၢၼ်ႈၼႃႇ မၼ်းၵေႃႈၸဵင်ႇဝတ်ႉၸဵင်ႇၵျွင်းႁႃႉ ၼႆၸိူင်ႉၼၼ် ပိူၼ်ႈဢဝ်ၵႂႃႇဝၢင်းဝႆႉၵေႃႈ ပိူၼ်ႈၸႅင်ႈမွၵ်ႇႁႂ်ႈမုၼ်ၸဝ်ႈၵေႃႈမႃးႁပ်ႉဢဝ်ၸိူင်ႉၼၼ်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸမ်ပဵၼ်ဝႃႈတူဝ်ႁဝ်းလႆႈပၶဵၼ်း ၸဵၼ်းဝၼ်း ႁဝ်းလႆႈယုၵ်ႉၵၢပ်ႈၼၼ်ႉၼႃႇ ဝႃႈ ၸိူင်ႉၼၼ် မၼ်းၸမ်ပဵၼ်ဝႃႈႁဝ်းလႆႈၼၼ်ႉ ပေႃးၸႂ်ႁဝ်းမီး ၸႂ်ႁဝ်းသိုဝ်ႈသႂ်ၼႆ ႁဝ်းလူႇတၢၼ်း ႁဝ်းလူႇၵႂႃႇယဝ်ႉၼႆ ၽႂ်ၶႂ်ႈလႆႈၵႂႃႇၵေႃႈဢမ်ႇပဵၼ်သင် ၽႂ်ၶႂ်ႈဢဝ်ၵႂႃႇႁႅင်းၵေႃႈဢမ်ႇပဵၼ်သင်ၼၼ်ႉ ပွင်ႇႁဝ်းလႆႈဢဝ်ၼႆ ဢၼ်ၼၼ်ႉပွင်ႇၼၼ်ႉၵူၺ်း။ တၢင်းလူႇမၼ်းၼႃႇ မၼ်းမီး ၵေႃႉဢၼ်ယိပ်းၵႂႃႇပၼ်ၼႆႉ တိုၼ်းလႆႈ မုၼ်ၵုသူဝ်ႇၼႆႉ ၵေႃႉဢၼ်လႆႈယိပ်းပၼ်ၼႆႉ လႆႈၼႆႉ မၼ်းၸႂ်ႈ။ ဢေႃႈၶႃႈ။ မၼ်းယူႇတီႈၸႂ်ဢၼ်ၵေႃႉႁဝ်းၼႆႉ ယႃႇပေဝႃႈတၢင်း ၽႃႈဝႃႈသင် ၵၢၼ်ၽႃႈၸီႇဝၼ်းဝႃႈ ၶႅၼ်းၼမ်ႉၵွၵ်းလဵဝ်ၵေႃႈယဝ်ႉဢႃႈ။ မၼ်းၵေႃႈ မၼ်းမီး ၽွၼ်းၵႃႈၶၼ်မၼ်းၼႃႇ တၢင်းလီၼၼ်ႉၵွၼ်ႇၼေႃႈ မၼ်းမီးၵႃႈၶၼ်ၶွင်မၼ်းယူႇ ၼမ်ၼႆႉ မၼ်းတိုၼ်းမီးယူႇ။ ၵမ်းၼႆႉ တၢင်းလူႇၼႆႉ ပိူၼ်ႈတႅၵ်ႈၵႃႈမၼ်းႁႅင်း ဢၼ်ၼႆႉသႅၼ်ၼေႃႈ ဢၼ်ၼႆႉလွႆႉဝႆႉ ဢၼ်ၼၼ်ႉၵေႃႈမီး မၼ်းၽဵင်ႇၵၼ်ဝႆႉ။ ဢၼ်မုၼ်ၸဝ်ႈဝႃႈ လူႇၼမ်လႆႈၼမ် လူႇဢေႇလႆႈဢေႇၼၼ်ႉ ၼၼ်ႉမုၼ်ၸဝ်ႈ မၼ်းၸႂ်ႈဝႆႉ မၼ်းၸႂ်ႈမုၼ်ၸဝ်ႈ။ ဢေႃႈၶႃႈ။ ဢၼ်တီႈ မီးၸႂ်တြႃးၵႂႃႇ မၼ်းမီးၸႂ်တဵင်ႈထမ်းၵႂႃႇ မၼ်းမီးၸႂ်လေႃးၽၼၼ်ႉၼႃႇ လူႇၼမ်လႆႈၼမ် ၵုသူဝ်ႇၼၼ်ႉ မၼ်းၽႂ်ၵေႃႈဢမ်ႇႁၼ် ၽႂ်ၵေႃႈဢမ်ႇႁၼ်ၼႆၵေႃႈ ၵုသူဝ်ႇၼႃႇ ႁဝ်းဝႃႈမႃးဝႃႈၼႆ ၽႂ်ၵေႃႈဢမ်ႇႁၼ်။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးလႆႈႁဵတ်းလွင်ႈတၢင်းလီယဝ်ႉၼႆ မၼ်းတေၸူမ်းသိူဝ်းၸႂ် ဢၼ်ၼၼ်ႉၼႃႇ ပဵၼ် ယဝ်ႉၵေႃႈ ပေႃးဝႃႈ ၵမ်းၼႆႉ ပိူၼ်ႈတေႁၼ်မႃးဝႃႈ ဢေႃႈ ၽွၼ်းလီမၼ်းၼႆႉ ဢေႃႈ ၵူၼ်းၵေႃႉၼႆႉ မီးၸႂ်မဵတ်ႉတႃႇ မီးၸႂ်လီၸႂ်ဝၢၼ်ၼေႃႈ ယၢမ်းမိူဝ်ႈတုၵ်ႉမၼ်းယၢၵ်ႈၼႆႉ ႁဝ်းလူဝ်ႇလႆႈၸွႆႈမၼ်းၼေႃႈၼႆ။ ၼၼ်ႉၼႃႇ ဢၼ်ပဵၼ်ပုၼ်ႈၵုၼ်း ဢၼ်မၼ်းတွပ်ႇတႅၼ်းၶွင်မၼ်းၼႃႇ မၼ်းလႆႈမုင်ႈမွင်းဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၵႂႃႇမုင်ႈမွင်းဝႃႈ ၵဝ်လႆႈလူႇ ဢဝ် ပလၢင်ႇသႅင် ပလၢင်ႇၶမ်းလူင်ဝႃႈ ၸိူင်ႉၼႆ မၼ်းၵေႃႈပဵင်းၵၼ် ႁဝ်းလူႇလွႆးဝႆႉၵေႃႈ ဝႃႈ ႁဵတ်းသင်တၢင်းလူႇၼႆႉ မၼ်းၸႂ်ႈဝႃႈ တႅၵ်ႈၵႃႈၶၼ် တၢင်းလူႇမၼ်းၸႂ်ႈ ဢဝ်ၵႂႃႇပဵၼ် ဢီႈသင် ဢဝ်ၵႂႃႇဢိမ်ႇ ဢဝ်ၵႂႃႇႁဵတ်းႁႂ်ႈမၼ်းဢိမ်ႇ လႆႈဢိမ်ႇၸိူင်ႉၼၼ်ၼႃႇ။ တီႈၸိင်ႇ ပေႃးဝႃႈႁဝ်းၵိၼ်ၶဝ်ႈၼႆ ႁဝ်းၵိၼ်ဝၢၼ်ႇၼႆ ဢိမ်ႇယဝ်ႉၵေႃႈ ၵိၼ်ၼႆထႅင်ႈၼေႃႈ။ တၢင်းလူႇၼႆႉ မုၼ်ၸဝ်ႈၼႆႉ ဢၢင်ႈဢဝ်ၵုသူဝ်ႇလႆႈ လႆႈဢဝ်ႁပ်ႉတိၵ်းတိၵ်းၼႃႇ။ ဢေႃႈၶႃႈ။ တီႈၸိင်ႇလူႇလႆႈဢိမ်ႇၵေႃႈ ၼႃႇ ပိူၼ်ႈလူႇဝႃႈ ပိူၼ်ႈ မိူဝ်ႈၼႆႉ 10 လၢၼ်ႉ ဢဝ် 100 လၢၼ်ႉၼႃႇ ၵေႃႈပႆႇပေႃးလူႇထႅင်ႈ 100,000 လၢၼ်ႉၵေႃႈ တင်းႁပ်ႉတိၵ်းတိၵ်းၼႃႇ။ ၼၼ်ႉမၼ်းၽိတ်းဢႃႈ မၼ်းၽိတ်းဢႃႈ။ ၵွပ်ႈပိူဝ်ႈၼႆ ၼႆႉ ႁဝ်းၶႃႈၵေႃႈ ပဵၼ်ပုတ်ႉထသႃႇသၼႃႇၵေႃႉၼိုင်ႈၵေႃႈ ၵေႃႈတၢင်းလူႇၼႆႉ ပေႃးၽြႃးပဵၼ်ၸဝ်ႈဝႃႈၼႆ ၽြႃးပဵၼ်ၸဝ်ႈ ဢမ်ႇလႆႈမႃးတႅၵ်ႈၵႃႈၶၼ်မၼ်းဝႃႈ လူႇၸၢင်ႉ လူႇမႃႉ လူႇဝူဝ်း လူႇၵႂၢႆး ဝႃႈယၢင်ႇၼၼ်ႉ ဢၼ်ၼၼ်ႉၼႆႉ မၼ်းပိူဝ်ႈတႃႇလူႇ ၸွႆႈ မိူၼ်ၼင်ႇပိူၼ်ႈလူႇမႃႉ လူႇၸၢင်ႉ ဝႃႈၸိူင်ႉၼၼ် ဢၼ်ၼၼ်ႉၼႆႉ ႁႂ်ႈ မိူၼ်ၼင်ႇလူႇလူတ်ႉလူႇၵႃး တေႃႈလဵဝ်ၼႃႇ ႁႂ်ႈၵႂႃႇငၢႆႈမႃးငၢႆႈ။ တေႃႈလဵဝ် မုၼ်ၸဝ်ႈသမ်ႉ မၢင်ၵျွင်းၼႆႉ ၶႂ်ႈလႆႈလူတ်ႉပႅၼ်ႉ ၶႂ်ႈလႆႈလူတ်ႉ ဢီႈသင်ၶႅမ်ႉၶႅမ်ႉ ဢၼ်ၼႆႉ လူတ်ႉမီးပဵၼ်သိပ်းပဵၼ်သၢဝ်း ၸိူင်ႉၼၼ် မၼ်းၸမ်ပဵၼ်ၼၼ်ႉၼႃႇ။ ပေႃးဝႃႈ တႃႇတေၵႂႃႇတေမႃးၼႆႉ မီးလူတ်ႉၵၼ်ႉၵေႃႈ ၶႅမ်ႉဢဝ်ၼႆႉ ၵၢပ်ႈတေႃႈလဵဝ်ၵႂႃႇၼေႃႈ ႁဝ်းဝႃႈ ၵူႈပွၵ်ႈၵေႃႈ ပိူၼ်ႈၼမ်လူႇလူတ်ႉ ၽြႃးပဵၼ်ၸဝ်ႈ ပႆဢဝ်လၢႆလၢႆ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၵဵဝ်ႇလူၺ်ႈလွင်ႈတၢင်းလူႇ ဢမ်ႇၸႂ်ႈဝႃႈ ၽႂ်လူႇၼမ်လူႇဢေႇ ဢမ်ႇၸႂ်ႈဝႃႈ ၽႂ်ၵေႃႈယိုၼ်ႈ ၽႂ်ၵေႃႈပၶဵၼ်း ၽႂ်ၵေႃႈၸဵၼ်း မၼ်းၸမ်ပဵၼ်ဝႃႈ ပေႃးဝႃႈႁဝ်းမီးသုၼ်ႇႁူမ်ႈယဝ်ႉ မီးသုၼ်ႇႁူမ်ႈၸွမ်းယဝ်ႉ ႁဝ်းသွင်ၵေႃႉ ႁဝ်းၵေႃႈ ႁဝ်းသွင်ၵေႃႉ ၼွင်ႉငိုၼ်းႁွမ်ၼႆႉ ၼွင်ႉငိုၼ်းႁွမ်မၼ်းၵေႃႈ လူႇၵေႃႈယဝ်ႉ ႁဝ်းၵေႃႈ ပၶဵၼ်း ၼွင်ႉငိုၼ်းႁွမ်ၵေႃႈ ပၶဵၼ်းၵေႃႈယဝ်ႉ မၼ်းမိူၼ်ၵၼ်ၵူၺ်း။ ၵွပ်ႈပိူဝ်ႈဝႃႈ တၢင်းလူႇၶွင်ႁဝ်းၼႆႉ ၽႂ်ဢမ်ႇႁၼ်ၼၼ်ႉၼႃႇ။ ဢေႃႈၶႃႈ။ ၵူၺ်းၵႃႈ ဢၼ်ပုၼ်ႇၵုသူဝ်ႇၼႆႉ မၼ်းႁၼ်ၼႃႇ၊ ပုၼ်ႇၵုသူဝ်ႇၼႆႉ ဢေႃႈ ဢၼ်ၼႆႉ ၶဝ်သွင်ၵေႃႉႁူမ်ႈၵၼ်ၼၼ်ႉၼႆႉ မၼ်းလႆႈႁၼ် မၼ်းလႆႈႁူႉ။ ၶဝ်ၵေႃႈဝႃႈ ၶႃႈၵေႃႉလဵဝ်ဢႃႈ ၼႆၵေႃႈယဝ်ႉဢႃႈ မၼ်းၵေႃႈ ႁဝ်းၵေႃႈတိုၼ်းလႆႈဢႃႈ ၵုသူဝ်ႇၼၼ်ႉ ႁဝ်းၵေႃႈလႆႈၸွမ်းလႆႈၸွမ်းဢႃႈ။ ႁဝ်းၵေႃႈဝႃႈ ၼႆႉ ၶႃႈၵေႃႉလဵဝ် ၶႃႈသိုဝ်ႉမႃးလူႇၼႆ ငိုၼ်းၶဝ်ဢမ်ႇၵဵဝ်ႇၵၼ်ၵေႃႈယဝ်ႉ ပေႃးဝႃႈပၢင် ငိုၼ်းၶွင်ၼႆႉ မၼ်းၵဵဝ်ႇၵႂႃႇၸွမ်း မၼ်းၼႆႉ မၼ်းၵေႃႈလႅၼ်ႈၵၼ်လႆႈၼၼ်ႉၼႃႇ။ ဢေႃႈ ၵူၺ်းၵႃႈ ၶႃႈ ႁဝ်းဢမ်ႇမီးဢၼ်တႅၵ်ႈမၼ်း ႁဝ်းဢမ်ႇမီးတူဝ် ႁဝ်းဢမ်ႇမီးဢီႈသင်လၵ်းထၢၼ်မၼ်း ဢီႈသင်မွၵ်ႈၵၼ်ၼၼ်ႉၵူၺ်း။ ဢေႃႈၶႃႈ။ ဢၼ်လႂ်ၸိူဝ်းၼၼ်ႉ မိူၼ်ၼင်ႇႁဝ်းတၢႆၵေႃႈ ဢဝ်ၵႂႃႇၸွမ်းၵုသူဝ်ႇၼႃႇ ၼၼ်ႉၵူၺ်းလႃႇ။ ပေႃးၵုသူဝ်ႇပဵၼ်ၸိူင်ႉလႃႇ ၽႂ်ၵေႃႈဢမ်ႇႁူႉ ၽႂ်ၵေႃႈဢမ်ႇႁၼ်ၼႃႇ။ ဢၼ်ၼၼ်ႉၼႃႇ တၢင်ႇဝႃႈ ၵုသူဝ်ႇၼၼ်ႉ မၼ်းတႅၵ်ႈဢမ်ႇလႆႈ မၼ်းယိပ်းဢမ်ႇလႆႈ မၼ်းၵမ်ဢမ်ႇလႆႈ ၵူၺ်းမၼ်းပဵၼ်ၸႂ်ဢၼ်ႁဝ်းသပၢႆးၸႂ် ၸႂ်သပၢႆးၸႂ်ၶွင် ဢေႃႈၶႃႈ ၵေႃႈမီးတီႈမေႃဝႆႉဝၢင်းၸႂ်ၼၼ်ႉၶႃႈၼေႃႈ။ လႄႈ ပီႈၼွင်ႉႁဝ်းၶႃႈၵေႃႈ ၽိူမ်ႉထႅမ်မႃးၶႃႈၼေႃႈ။ ၸဝ်ႈတႃႇၼ ၶိၼ်းသင်ႇၵၢၼ်းၼႆႉ မီးလၢႆၵေႃႉၵေႃႈ ႁူမ်ႈၵၼ်သေတၢၼ်းၵေႃႈလႆႈယူႇၶႃႈလူးၼႆဢေႃႈ။ ၸႂ်ႈ ၸႂ်ႈ ၸႂ်ႈ။ ဢေႃႈၶႃႈ ၸႂ်ႈၶႃႈ။ ယဝ်ႉၵေႃႈမီးထႅင်ႈၶႃႈၼေႃႈ ၵူၼ်းႁဝ်းၶႃႈၼႆႉၵေႃႈ မိူၼ်မၢၵ်ႇမႆႉ ဢၼ်လီၵေႃႈမီး ဢၼ်ဢမ်ႇလီၵေႃႈမီးၼႆၶႃႈဝႃႈ။ ၸႂ်ႈ ၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈထၢမ်မႃး ပေႃးႁဝ်းၶႃႈၽၢတ်ႇဝၢၼ်ႈမိူင်းႁဝ်းသေ မႃးယူႇမိူင်းပိူၼ်ႈၼႆႉ တေလႆႈယူႇၵႂႃႇၸိူင်ႉႁိုဝ် ႁႂ်ႈပေႃးမီးၽွၼ်းလီလႄႈ ႁႂ်ႈမီးတၢင်းသိူဝ်းၸႂ်ၼႆၶႃႈဢေႃႈ။ တၢင်းၽွၼ်းလီၼႆႉ ၼိုင်ႈ တူဝ်ၸဝ်ႈၵဝ်ႇႁဝ်း ႁဝ်းၵေႃႈ လူဝ်ႇႁဵတ်း လူဝ်ႇႁႃ လူဝ်ႇၵႆႉ ၼေႃႈ။ ၶယၼ် မိူၼ်ၼင်ႇထႆးဝႃႈၼႃႇ ႁဝ်းၵေႃႈ လူဝ်ႇၵႆႉ လူဝ်ႇ ဢၼ်ပိူၼ်ႈႁဵတ်းၵေႃႈ ႁဝ်းႁဵတ်း ပိူၼ်ႈႁႃၵေႃႈ ႁဝ်းႁႃၼၼ်ႉၼႃႇ တႃႇၸီးဝိတ်းသၢႆၸႂ်ၶွင်ႁဝ်း။ သွင်ၼႆႉ ႁႂ်ႈမၼ်းမီးၽွၼ်းလီၼႆႉ တီႈလိၼ်ၶွင်ပိူၼ်ႈ ႁဝ်းမႃးယူႇၼႂ်းၼႃႈတီႈၶွင်ပိူၼ်ႈၼႆႉ ႁဝ်းၵေႃႈတွင်ႈၼပ်ႉယမ်ပိူၼ်ႈၼၼ်ႉ ပိူၼ်ႈပဵၼ်ၸဝ်ႈႁိူၼ်းၼၼ်ႉၼႃႇ။ မိူၼ်ၸိူင်ႉတူဝ်ယၢင်ႇမၼ်း ၼၼ်ႉတႄႉ ဢမ်ႇၸႂ်ႈဝႃႈၵႂႃႇသမ်ႉၵႂႃႇၼေႃႈ။ မိူၼ်ၸိူင်ႉဝတ်ႉၵုမၢၼ်ႇၼႆႉ ႁဝ်းၵေႃႈဢမ်ႇႁူႉသႃႁဵတ်ႇလွင်ႈတၢင်းမၼ်းတႄႉတႄႉ။ ၵွပ်ႈသင်လႃႇ ပိူၼ်ႈလိုပ်ႈဢွၵ်ႇ ၵွပ်ႈသင်လႃႇၼၼ်ႉၼႃႇ ၵွပ်ႈပိူဝ်ႈႁဝ်းဢမ်ႇၼပ်ႉၼႃႈထိုဝ်တႃၸဝ်ႈၶွင်ပိုၼ်ႉတီႈမၼ်းႁႃႉ။ ၸဝ်ႈၶွင်ပိုၼ်ႉတီႈပဵၼ်ဝႃႈ ၵူၼ်းဝၢၼ်ႈ ပဵၼ်ပူႇၵႄႇပူႇၵၢင်ႉ ပေႃႈလူင်ၶဝ်ၸိူဝ်းၼႆႉ ၼၼ်ႉၼႃႇ ၸဝ်ႈၶွင်ပိုၼ်ႉတီႈ ၵမ်ႇမၵၢၼ်ဝတ်ႉ ၵမ်ႇမၵၢၼ်ဝၢၼ်ႈ ၵမ်ႇမၵၢၼ်ၶူင်ႇၸိူဝ်းၼႆႉ ၶိုဝ်းမၼ်းပဵၼ်ၸဝ်ႈၶွင်ပိုၼ်ႉတီႈ။ ႁဝ်းသမ်ႉတင်းမုၼ်ၸဝ်ႈႁဝ်းသွင်ၵေႃႉၶဝ်ႈၵၼ် ႁဝ်းတင်းမုၼ်ၸဝ်ႈၶဝ်ႈၵၼ်ၼႆႉ ႁဝ်းၵေႃႈႁဵတ်းပွႆး ႁဝ်းၵေႃႈႁဵတ်းသင် ႁဝ်းၵေႃႈႁဵတ်းသင် ႁဵတ်းသင် ၶႂ်ႈဢူၼ်ဢၢၼ်ႇမေႃးမႄးၵေႃႈ ႁဝ်းၵေႃႈ သူၼ်ၸႂ်ၵူၼ်းဝၢၼ်ႈၼႃႇ ၸိူဝ်းၼၼ်ႉမၼ်းၵေႃႈတေတုမ်ႉတိူဝ်ႉပိူၼ်ႈ ပေႃးတုမ်ႉတိူဝ်ႉပိူၼ်ႈၼႆ မၼ်းၵေႃႈပဵၼ်လွင်ႈလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈႁဝ်း ႁႂ်ႈမၼ်းပေႃးမီးၽွၼ်းလီ တင်းပိူၼ်ႈတင်းႁဝ်း ပိူၼ်ႈၵေႃႈလႆႈမီးၽွၼ်းလီ ႁဝ်းၵေႃႈမီးၽွၼ်းလီ။ ပေႃးမီးၽွၼ်းလီတေႃႇၽွၼ်းလီၼႆ ၼင်ႇၵၼ်ၼႆ ၽဵင်ႇၵၼ် မိူၼ်ၵၼ်ၼႆ ၽႂ်ၵေႃႈဢမ်ႇၵႂႃႇၶီႈၵႄႉၽႂ် ၽႂ်ၵေႃႈဢမ်ႇၵႂႃႇႁႃလိူင်ႈၽႂ်။ ပေႃးႁဝ်းယူႇၸွမ်းၵၼ်ၼႆ ႁဝ်းသွင်ၵေႃႉယူႇၸွမ်းၵၼ်ၼႆ ႁဝ်းၼိင်ႈၵၼ် ၵေႃႉဢမ်ႇႁဵတ်း ၵေႃႉႁဵတ်း ၵေႃႉပေႃးၵိၼ်လႆႈမႃးသမ်ႉ ၵိၼ်ၸွမ်းၵၼ် လူဝ်ႇပၼ်ၵၼ်ဝႆႉ ၸိူင်ႉၼႆ ဢၼ်ၼၼ်ႉ မၼ်းၵေႃႈယူႇၸွမ်းၵၼ်လႆႈၼၼ်ႉ။ ၼိုင်ႈ တူဝ်ၶွင်ႁဝ်းၵေႃႈ ႁဝ်းတွင်ႈတၵ်းတေလႆႈမေႃယူႇၸွမ်း သၽႃႇဝပိူင်ၵူၼ်း ဢၼ်လႄႈ မီးၸႂ်မဵတ်ႉတႃႇတြႃး မိူၼ်တေႃႇပိူၼ်ႈ တေႃႇၵူၼ်း ႁဝ်းၵေႃႈယူႇငၢႆႈ ႁဝ်းၵေႃႈႁဵတ်းၵၢၼ် ႁဝ်းႁဵတ်းၵၢၼ် ၵႂႃႇတူၺ်း ၼႂ်းႁူင်းၵၢၼ်ဢၼ်ၼိုင်ႈၼႆႉ ၵူၼ်းၵေႃႉၼိုင်ႈ ၵူၼ်းႁဵတ်းၵၢၼ်ၵေႃႉၼိုင်ႈၼၼ်ႉ မၼ်းမေႃၸွႆႈမေႃထႅမ်ပိူၼ်ႈ မၼ်းၶီႈထီႇဢဵၼ်ထီႇ ၶီႈထီႇႁႅင်းၼႆ ပေႃႈလဵင်ႉၵေႃႈတိုၼ်းႁၵ်ႉမၼ်းၼႃႇ။ ၼႆႉႁဝ်းတေႁၼ်ဝႆႉ ႁႃႉ ႁဝ်းသမ်ႉၵႂႃႇၶီႈၵႄႉမၼ်းၶႃႈၼႃႇ မၼ်းလႆႈၼႃႈလႆႈတႃဝႃႈ မီးသင်ၵေႃႈ ပေႃႈလဵင်ႉႁွင်ႉဢႃႉ မၼ်းၸႂ်ႈ ၵွပ်ႈပိူဝ်ႈဝႃႈ မၼ်းၶီႈထီႇဢဵၼ် ၶီႈထီႇႁႅင်းၼၼ်ႉ။ ႁဝ်းၼႆႉ ပေႃး 5 မူင်းၼႆႉၵေႃႈ ပိတ်းပၢင်ၼႆႉၵေႃႈ သွင်လဵဝ်ၼၼ်ႉၼႃႇ။ မၼ်းၼႆႉ 5 မူင်းၵေႃႈ ဢမ်ႇပဵၼ်သင် လိူဝ်ၵႂႃႇထႅင်ႈ ၸူဝ်ႈမူင်း လိူဝ်ၵႂႃႇထႅင်ႈၼၼ်ႉၵေႃႈ ဢမ်ႇဝႃႈသင်ၼၼ်ႉ။ ႁဝ်းၼႆႉ ပေႃးလိူဝ်ၵႂႃႇၵေႃႈ ၶိတ်ႉပဵၼ်ဢူဝ်း လူဝ်ႇၶိတ်ႉပဵၼ်ဢူဝ်း 30 ဝၢတ်ႇလူး 50 ဝၢတ်ႇလူးၼႆ။ ပေႃးၸိူင်ႉၼၼ် မၼ်းၵေႃႈ ပိူၼ်ႈၵေႃႈ ႁဝ်းတတ်းၵႃႈၶၼ်ၶွင်ႁဝ်းၵူၺ်းလႃႈ။ ပေႃးဝႃႈၵူၼ်းၵေႃႉၼၼ်ႉ မၼ်းယူႇၸွမ်းပိူၼ်ႈၼႆ မၼ်းဝႃႈ မၼ်းၵေႃႈဢမ်ႇၵႂႃႇၼိင်ႈၵႂႃႇထဵင် မၼ်းၵေႃႈဢမ်ႇၵႂႃႇၶိတ်ႉၵႂႃႇသွၼ်ၼႆ။ ယဝ်ႉၵၢၼ်လိူၵ်ႈဢဝ် 5 မူင်း 5 မူင်း ပိူၼ်ႈလိူၵ်ႈၵၢၼ်လိူၵ်ႈငၢၼ်းၼၼ်ႉၼႆ မၼ်းယင်းပႆႇယဝ်ႉၵၢၼ်ပႆႇယဝ်ႉၼႆ မၼ်းမႄးသိုပ်ႇႁဵတ်းတေႃႇၼႆ ႁဵတ်းၼၼ်ႁဵတ်းၼၼ်ႁႂ်ႈလႄႈ ပေႃႈလဵင်ႉမႄႈလဵင်ႉ မၼ်းႁၼ်ၸႂ် မၼ်းၵေႃႈ ပေႃႈလဵင်ႉၵေႃႈႁၵ်ႉ မႄႈႁၵ်ႉ မႄႈလဵင်ႉၵေႃႈႁၵ်ႉၵၼ်ၼႃႇ။ ပေႃးၸိူင်ႉၼၼ် ဢၼ်ၼၼ်ႉ မၼ်းၵေႃႈယူႇငၢႆႈ မၼ်းၵေႃႈဢမ်ႇၸႂ်ႈသေႁၢႆသင်ၵႂႃႇလူး မၼ်းၵေႃႈဢမ်ႇၸႂ်ႈဝႃႈၶၢတ်ႇထုၼ်းသင်ၵႂႃႇၼၼ်ႉၼႃႇ။ ႁဝ်းဝႃႈ မၼ်းလိူဝ်ၵႂႃႇဢီႈ လိူဝ်ႁႅင်းၵႂႃႇဢီႈ လွတ်ႈလွတ်ႈၼႆႉ။ ၸိူင်ႉၼၼ် ယူႇၼႂ်းၽိုၼ်ႉတႆးၵေႃႉတႆးသေႇၼႆႉ တူင်ႇဝူင်းႁဝ်းၵေႃႈယဝ်ႉဢႃႉ မေႃၸွႆႈထႅမ်ပိူၼ်ႈ မေႃၵမ်ႉထႅမ်ပိူၼ်ႈ မေႃပၼ်ႁႅင်းပိူၼ်ႈ မေႃပႅင်ႇမေႃယိုၼ်ႈပိူၼ်ႈၼႆႉ ၼႂ်းၽိုၼ်ႉၽုင်ၸိူဝ်းၼၼ်ႉ ၼႂ်းတႆးၵေႃႉတႆးသေႇၵေႃႈႁၵ်ႉဢႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵၢၼ်ယူႇႁဝ်းၵေႃႈ လမ်ႇလွင်ႈၼၼ်ႉၼႃႇ တႃႇႁဝ်းတေဝၢင်းတူဝ်ႁဝ်းၸိူင်ႉႁိုဝ်ၼႆ ႁၢႆး မၼ်းၵဵဝ်ႇၶွင်ၵဝ် မၼ်းၵဵဝ်ႇၶွင်ၵဝ်ၸိူင်ႉၼၼ်။ ပေႃးၸိူင်ႉၼၼ်မႃး မၼ်း ပေႃးပဵၼ်ႁဝ်းပဵၼ်မႃးၵေႃႈ ပိူၼ်ႈၵေႃႈဝႃႈ ႁဝ်းဢမ်ႇၵဵဝ်ႇၵပ်းပိူၼ်ႈၼၼ်ႉ။ ၵေႃႈပေႃးၸိူင်ႉၼႆ မၼ်းၵေႃႈတေယူႇလူတ်ႇလဵဝ်ၶွင်ၵူၺ်း။ မိူၼ်ၼင်ႇပီႈႁဝ်းၶႃႈ တေယၢမ်ႈႁၼ်ယူႇ ပီႈၼွင်ႉတႆးႁဝ်းၶႃႈ ၼႂ်းမႃးယူႇၼႂ်းမိူင်းထႆး လႆႈလူႉႁၢႆတၢႆ ၸဵပ်းၸိူင်ႉၼႆၼႃႇ။ မၢင်တီႈ မၢင်ၸိူဝ်း ငၢၼ်းသူပ်း ပၢင်ၸႃႉၵေႃႈ ၵူၼ်းၼမ်မႃး ၼမ်ၵူၼ်းၶိုၼ်ႈ မၢင်ၸိူဝ်းဝႃႈ ဢမ်ႇမီးပီႈမီးၼွင်ႉ။ ယႃႇပေဝႃႈၵူၼ်းတႆး ၵူၼ်းထႆးၵေႃႈမီး ဢၼ်မီးၵူၼ်းမႃးလူမႃးတူၺ်းလၢႆဝႃႈ ထႆးၶဝ်ပေႃးဝႃႈမႃးၵေႃႈ ပိတ်သႃလႃႇ သုတ်ႇယဝ်ႉၼႆ ၵၢင်ၶမ်ႈ 8-9 မူင်း သုတ်ႇယဝ်ႉၵေႃႈ ပိတ်သႃလႃႇမိူဝ်း ၸိူင်ႉၼႆ မိူၼ်ၸိူင်ႉၵူၼ်းမီးပီႈမီးၼွင်ႉဝႆႉၼၼ်ႉ။ ပေႃးပဵၼ်ပီႈၼွင်ႉတႆးႁဝ်းၼႆ ပေႃးတဵမ် ပေႃးမႃးႁဵတ်းၸွႆႈၵၼ် ႁဵတ်းၶဝ်ႈႁဵတ်းၽၵ်း ႁဵတ်းၵၢၼ်လဵင်ႉၵၢၼ်လူဝႆႉ ဢၼ်ၼႆႉၼႆႉ မၼ်းပွင်ႇဝႃႈၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸႂ်ၶွင်ႁဝ်း မေႃႁၵ်ႉၵၼ် မေႃလူလႄတူၺ်းၵၼ်ၼႃႇ။ ၵူၼ်းထႆးမီး မၢင်တီႈဝႃႈ မၢင်ၸဝ်ႈဝႃႈ မၢင်ၵေႃႉတၢႆၵေႃႈ ပိတ်သႃလႃႇမိူဝ်းၼႃႇ။ မၢင်တီႈၼႆႉ ပိူၼ်ႈယင်း ဝတ်ႉမၢင်တီႈၼႆႉ ၶဝ်ဢမ်ႇပၼ်ၼွၼ်း ပေႃးဝႃႈ ယဝ်ႉၵေႃႈ ပေႃးသုတ်ႇၵၢင်ၶမ်ႈယဝ်ႉၵေႃႈ ၶဝ်ၵေႃႈ မိူင်းၼႆႉ ပိူၼ်ႈသုတ်ႇၵၢင်ၶမ်ႈၵူၺ်းၼႃႇ၊ ပေႃးသုတ်ႇၵၢင်ၶမ်ႈယဝ်ႉၼႆ ၶဝ်ၵေႃႈပိတ်သႃလႃႇၵေႃႈ ၵႂႃႇႁွင်ႈၽႂ်မၼ်းၼႃႇ။ မိူင်းလႅင်းမႃး ၶမ်ႈလႃႈလႃႈ ထႅင်ႈဝၼ်းမႃး ၸဝ်ႈၸင်ႇမႃးထႅင်ႈ။ တႆးႁဝ်း ပီႈၼွင်ႉတႆးႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ပီႈၼွင်ႉဢၼ်လုၵ်ႉတီႈၵႆၵေႃႈမႃး မိူၼ်ၸိူင်ႉၼႂ်းၵဵင်းမႆႇ လုၵ်ႉမႄႈႁွင်ႈသွၼ်မႃး မီးလုၵ်ႉမိူင်းၾၢင်မႃး မီးလုၵ်ႉလၢႆလၢႆတီႈမႃး တေၵႂႃႇယူႇၵၼ်လႄႈ တေၼွၼ်းၵၼ်လႄႈၼႃႇ။ ၼွၵ်ႈၸၢၵ်ႇ တႆးဝႃႈ ဝတ်ႉၵူႇတဝ်ႈၼႆႉ ၼၼ်ႉၵေႃႈ ထႅင်ႈဢၼ် ဝတ်ႉၵူႇတဝ်ႈၼႆႉ မၼ်းၵေႃႈ ယူႇလႆႈၼွၼ်းလႆႈ မိူဝ်ႈငၢၼ်းသူပ်းမႃးၸွႆႈႁဵတ်းဝႄႈႁိၸႃႉ ၼႂ်းပၢင်ၸႃႉငၢၼ်းသူပ်းၸိူဝ်းၼၼ်ႉၼႆႉ လၢႆပိူဝ်ႈၵေႃႈ ၼွၼ်းလႆႈယူႇလႆႈ တင်းဝၼ်းတင်းၶိုၼ်းၼၼ်ႉ။ ၸိူဝ်းၼႆႉ မၼ်းပဵၼ် ဢၼ်ဝႃႈမိူဝ်ႈၵႆႈၼၼ်ႉၼႃႇ ႁဝ်းယူႇၼႂ်းၵႄႈပိူၼ်ႈလႆႈလႄႈ ႁဝ်းမေႃၼပ်ႉယမ် ပိုၼ်ႉတီႈၶွင်ပိူၼ်ႈ ႁဝ်းဢမ်ႇၵႂႃႇႁႂ်ႈမၼ်းလူႉပူၼ်ႉပႅၼ် သုၼ်ႇလႆႈၶွင်ပိူၼ်ႈၼၼ်ႉၼႃႇ။ ဢေႃႈၶႃႈ တီႈဢၼ်ထၢမ်မႃးမိူဝ်ႈၵႆႈၼႆႉၶႃႈၼေႃႈ။ ပေႃးၼၼ် ၶၢဝ်းယၢမ်းႁဝ်းၶႃႈ လႆႈတေသဵင်ႈယဝ်ႉလႄႈ ၵိုတ်းထႅင်ႈ ပီႈၼွင်ႉႁဝ်းၶႃႈ ထၢမ်မႃးထႅင်ႈၵေႃႉၼိုင်ႈၶႃႈၼေႃႈ။ သင်ဝႃႈ ၶႂ်ႈယိူင်းၸူးထိုင် ၵေႃႉဢၼ်သဵင်ႈၵၢမ်ႇၵႂႃႇႁိုင်ယဝ်ႉ ႁႂ်ႈၶဝ်လႆႈႁပ်ႉၽွၼ်းလီ ဢၼ်ႁဝ်းလူႇပၼ်ၶဝ်ၼၼ်ႉၼႆ တေလႆႈလူႇတၢၼ်းပၼ်ၸိူင်ႉႁိုဝ်ၼႆဢေႃႈ။ ပေႃးဢဝ်ၽြႃးဝႃႈတႄႉ ဢမ်ႇမီးၵႂႃႇ။ ဢေႃႈၶႃႈ။ ပေႃးဝႃႈႁဵတ်းၼႆ ၶဝ်တၢႆၵႂႃႇႁိုင်ယဝ်ႉ ၶဝ်လႆႈသဵင်ႈ ၶဝ်ၵေႃႈၵႂႃႇၵိူတ်ႇယဝ်ႉၼၼ်ႉၼႃႇ။ မၼ်း ပေႃးဢဝ်ၸွမ်း ၼၼ်ႉဝႃႈၼႆ ႁဝ်းလူႇပၼ်ၼႆ ႁဝ်းလူႇပၼ်ၼႆ မၼ်းၵေႃႈဢၢင်ႈၸိုဝ်ႈၶဝ် မၼ်းၵေႃႈပဵၼ်ၽွၼ်းလီတႃႇႁဝ်းဝႆႉ။ ပဵၼ်ၽွၼ်းလီၼၼ်ႉ မႃးထိုင်တူဝ်ႁဝ်းၶိုၼ်းဝႆႉ မၼ်းၵေႃႈပဵၼ်ၽွၼ်းလီတႃႇၵူၼ်းၵေႃႉတၢႆၼၼ်ႉယဝ်ႉ။ ၵေႃႉတၢႆၼၼ်ႉ မၼ်းပေႃးၵႂႃႇၵိူတ်ႇယဝ်ႉလႃႇ။ ၵမ်းၼႆႉ ဢၼ်ႁဝ်းႁဵတ်းတၢင်းလီၼၼ်ႉ မၼ်းၵေႃႈၶိုၼ်းမႃး ပွၵ်ႈမႃးႁႃႁဝ်းၶိုၼ်းဝႆႉ။ မၼ်းပဵၼ်ႁဝ်း ၼိုင်ႈ ႁဝ်းပဵၼ်ၵူၼ်းမေႃလူင်မေႃလိုမ်းဝုၼ်းၶုၼ်း ၵူၼ်းၵေႃႉၼၼ်ႉ လႄႈ ႁဝ်းႁဵတ်းပၼ်မၼ်း။ သွင် ပွင်ႇဝႃႈ ႁဝ်းၼႆႉပဵၼ်ၵူၼ်းလီ မီးၸိတ်ႉၸႂ်ဢၼ်သိုဝ်ႈသႂ်ၸႂ်ၸိုၼ်ႈ ႁႂ်ႈလႆႈၼႂ်းတၢင်းလီၼၼ်ႉၵေႃႈ မၼ်းႁဝ်းလူႇပၼ်ၵေႃႉၼၼ်ႉၼႆႉ မၼ်းၵေႃႈၶိုၼ်းမႃးႁႃႁဝ်းၼၼ်ႉၵူၺ်း။ ဢေႃႈ ပေႃးၶႃႈ ၽြႃးပဵၼ်ၸဝ်ႈဝႃႈၼႆႉ မၼ်း ပေႃးၵူင်ႉ ပေႃးၶၢမ်ႈၸၢတ်ႈၵႂႃႇလႃႇ မၼ်းတေၵႂႃႇႁဵတ်းႁိုဝ်ႁပ်ႉ ငိုၼ်းၼႂ်းမိူင်းၵူၼ်းၵေႃႈ မၼ်းၵေႃႈၵႂႃႇၸႂ်ႉၼႂ်းမိူင်းၽီလႆႈၼႃႇ။ မိူၼ်ၼင်ႇၶႄႇၶဝ်ၼႃႇ ၶဝ်ဢဝ်ငိုၼ်းၼႂ်းတႆးၵူင်းၶဝ်ၼႃႇ ဢဝ်ၽဝ်ၵၼ်ၼႃႇ ဢၼ်ၼၼ်ႉၶဝ်ၵေႃႈၸႂ်ႉမိူင်းၽီၼႃႇ။ တႆးၶဝ်ၼႆႉ မၼ်းဢမ်ႇမီးလႃႇ ငိုၼ်းမိူင်းၽီၶဝ်ၵေႃႈ ဢၼ်တေဢဝ်သႂ်ႇသူပ်းသႂ်ႇၼၼ်ႉလႄႈ ၵႃႈႁိူဝ်းၵႃႈပေႉဝႃႈ ၸိူင်ႉၼၼ် မၼ်းၵေႃႈဢမ်ႇပဵၼ်လႆႈ မၼ်းၵေႃႈဢမ်ႇမီးၼၼ်ႉၼႃႇ။ ဝႆႉႁဝ်းၼႂ်းၸႂ်ႁဝ်း ဝူၼ်ႉဢဝ်ႁင်းၵူၺ်းလႄႈ ပဵၼ်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းလီၼႃႇ ႁဝ်းႁဵတ်းယိူင်းတႃႇၵူၼ်းၼၼ်ႉၵေႃႈယဝ်ႉ တႄႉဢၼ်မၼ်းၶိုၼ်းပွၵ်ႈမႃးႁႃတူဝ်ႁဝ်းၼၼ်ႉၼႃႇ မၼ်းၶိုၼ်းပွၵ်ႈမႃးႁႃတူဝ်ႁဝ်းၵူၺ်း။ ဢေႃႈၶႃႈ။ ၼႆႉမၼ်းၸႂ်ႈမုၼ်ၸဝ်ႈၼႃႇ။ ၼႆႉၵေႃႈယုမ်ႇယမ် ၼႆႉဝႃႈ ပဵၼ်ၵႂၢမ်းယုမ်ႇယမ်ဢၼ်တီႈဢၼ် ၼၼ်ႉ။ ဢေႃႈၶႃႈ တေပဵၼ်ၶေႃႈတွပ်ႇၵႂႃႇယူႇဢိတ်းဢွတ်းၼႃႇၶႃႈ။ ဢၼ်ၼႆႉလႆႈႁၼ်တႄႉၶႃႈၼေႃႈ မိူၼ်ၸိူင်ႉ ပေႃးဝႃႈၶိုၼ်ႈၵျွင်းၶိုၼ်ႈၼင်ႇၵေႃႈ လႆႈႁၼ်လူႇပၼ်ၵေႃႉၼၼ်ႉၵေႃႉၼႆႉ သဵင်ႈၵၢမ်ႇၵႂႃႇ မီးတီႈလႂ်တၢင်းလႂ်ၵေႃႈ ႁႂ်ႈမႃးႁပ်ႉဢဝ်ၵုသူဝ်ႇ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ။ မၼ်းၸၢင်ႈတိတ်းတေႃႇၵၼ်လႆႈၼၼ်ႉၼႃႇ မၼ်းပဵၼ်ၵေႃႉလူၵ်ႈလူၵ်ႈၵၼ်ၼေႃႈ။ ၵွပ်ႈပိူဝ်ႈၼၼ် ႁဝ်းလူႇပၼ်ၵေႃႈ မၼ်းၵေႃႈဢမ်ႇၶၢမ်ႈၵႂႃႇလႆႈ မၼ်းၵေႃႈဢမ်ႇၶၢမ်ႈလူၵ်ႈၼၼ်ႉၵႂႃႇလႆႈ။ တၢင်းလူႇႁဝ်းၼၼ်ႉၵေႃႈ မၼ်းၵေႃႈဢမ်ႇၶၢမ်ႈၵႂႃႇလႆႈ။ ၵွပ်ႈပိူဝ်ႈၼၼ် တၢင်းလူႇၼၼ်ႉ မၼ်းပေႃးမၼ်းၶၢမ်ႈၵႂႃႇလႆႈၼႃႇ မၼ်းၵေႃႈၶိုၼ်းပွၵ်ႈမႃးႁႃႁဝ်း။ မိူၼ်ၼင်ႇႁဝ်းသူင်ႇပၢႆသၼီးၼၼ်ႉၼႃႇ ပေႃးသူင်ႇၵႂႃႇလႆႈၵေႃႈ ဝၢၼ်ႈလဵၵ်ႈထီႈမၼ်းမႅၼ်ႈၼႆ ၵေႃႉၼၼ်ႉလႆႈႁပ်ႉၼႆ မၼ်းၵေႃႈၶိုၼ်းပွၵ်ႈမႃးႁႃႁဝ်းၶိုၼ်းၼၼ်ႉၼႃႇ။ တၢင်းလီၼႃႇ ႁဝ်းႁဵတ်းၵႂႃႇ မၼ်းၵေႃႈၶိုၼ်းပွၵ်ႈမႃး ပၼ်ႁဝ်းတူဝ်ႁဝ်း မႃးသၢင်ႈပၼ်ႁဝ်းၼႆ။ ၵွပ်ႈပိူဝ်ႈၼၼ်လႄႈ ၵေႃႈႁဵတ်းၵေႃႈ မၼ်းၵေႃႈဢမ်ႇပဵၼ်သင်ၵႂႃႇ။ ၵူၺ်းၵႃႈ တၢင်းလီၼၼ်ႉလႄႈ မၼ်းၵႂႃႇထိုင် မၼ်းၵေႃႈမႃးထိုင်ႁဝ်းၶိုၼ်း။ ဢေႃႈၶႃႈ ၶွပ်ႈၸႂ်တီႈလၢတ်ႈၼႄပၼ်မႃးၼႆၶႃႈဢေႃႈ။ ယဝ်ႉၵေႃႈ ဢၼ်တီႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ယူႇ ၸႂ်ႈၶႃႈဢေႃႈ ယူႇၼႂ်းမိူင်းပိူၼ်ႈၵေႃႈ လူဝ်ႇလႆႈမေႃဢၢၼ်းၼႃႇၸဝ်ႈၸႃႇတိၼၼ်ႉၶႃႈၼႃႇၼေႃႈ ၼႆၶႃႈဝႃႈ။ ယဝ်ႉၵေႃႈ ၸွမ်းၼင်ႇထုင်းၸၢမ်ႇပေႃႈမႄႈႁဝ်းတႄႉ မီးဝႆႉဝႃႈ မီးၼိုင်ႈမူးၵေႃႈ လူႇၼိုင်ႈပေႉ ဢၼ်ၼႆႉၵေႃႈ လီၼႃႇၶႃႈၼႆဢေႃႈ။ မႃး ဢၼ်ႁဝ်းဝႃႈ ယူႇၼႂ်းပိုၼ်ႉ ၼႂ်းၼႃႈတီႈပိူၼ်ႈၼႆႉ ႁဝ်းဢမ်ႇမေႃၼပ်ႉထိုဝ်ပိူၼ်ႈၼႆႉ မိူၼ်ၼင်ႇပိူၼ်ႈမႃးယူႇၼႂ်းမိူင်းႁဝ်း ပိူၼ်ႈၼပ်ႉထိုဝ်တႆးႁဝ်းၼၼ်ႉၼႃႇ။ တႄႉ ၸၢဝ်းၶိူဝ်းဝႃႈ မႃးပေႉၵိၼ်ႁဝ်းၼၼ်ႉ ပိူၼ်ႈၼပ်ႉထိုဝ်ႁဝ်းၼၼ်ႉ။ တႄႉ ပေႃးႁဝ်းပႆႇ ႁဝ်းၵေႃႈၸႂ်လမ်မၼ်းမူတ်းလႃႈ ႁဝ်းၵေႃႈတွင်ႈပႆဢွၵ်ႇတူဝ်သၢၼ်ၼႃႇ။ ဢေႃႈၶႃႈ။ တႄႉ တင်ႈတႄႇဝႃႈ မႃးယူႇမိူင်းႁဝ်း မႃးယူႇၼႂ်းႁဝ်း ၼႂ်းႁဝ်း မႃးယူႇမိူင်းပိူၼ်ႈ ပိူၼ်ႈၸိူင်ႉၼၼ်။ ဢၼ်ထႆးႁၵ်ႉႁဝ်းၵေႃႈ မီးၼမ်ၼမ်ဢႃႈ။ ဢၼ်ထႆးၸင်းႁဝ်းၵေႃႈ မၼ်းၵေႃႈမီးဢႃႈ။ ယွၼ်ႉပိူဝ်ႈႁဝ်းဢမ်ႇမေႃယူႇ ၵေႃႈၼၼ်ႉၼႃႇ။ ပေႃးႁဝ်းမေႃယူႇၼႆ ဢၼ်ပီႈၼွင်ႉထႆးၶဝ် ၶဝ်ၵေႃႈႁၵ်ႉလုၵ်ႈၼွင်ႉတႆးဝႃႈ မၢင်ၵေႃႉႁဵတ်းလုၵ်ႈၸၢင်ႈ ႁဵတ်းယၢင်ႇၸိူင်ႉၼႆ ဢူဝ်ႈ ပဵၼ်ယူႇမႃးပဵၼ် 10-20 ပီ မိူၼ်ၼၼ် ပိူၼ်ႈပေႃးမၢတ်ႈပိူၼ်ႈ မိူၼ်လုၵ်ႈပိူၼ်ႈလၢၼ်ပိူၼ်ႈၼေႃႈ။ ၸိူင်ႉၼၼ်ၵေႃႈ မီးတင်းၼမ်။ ဢေႃႈၶႃႈ ဢၼ်ၼႆႉၵေႃႈ တေဢုပ်ႇဢူဝ်းမႃးမိူဝ်ႈၵႆႈၶႃႈၼေႃႈ။ ပေႃးၸိူင်ႉၼၼ် တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းၶႃႈတေၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇ၊ ၶၢဝ်းယၢမ်းတႄႉၵေႃႈ တဵမ်ယဝ်ႉၼႆၶႃႈဢေႃႈ။ တီႈပီႈၼွင်ႉႁဝ်းၶႃႈ တူင်ႉတၵ်ႉမႃး ဢမ်ႇဝႃႈတၢင်း တိၵ်ႉတွၵ်ႉလႂ် ယူႇတုပ်ႉႁဝ်းၶႃႈလႂ်ၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇသဵင်ႈသဵင်ႈယဝ်ႉၼႆၶႃႈၼေႃႈ။ ယုမ်ႇယမ်ဝႃႈ တေဢမ်ႇတူၵ်းႁၢႆသေၵေႃႉသေၵူၼ်းယဝ်ႉ။ ၸွမ်းၼင်ႇလႆႈႁၼ်ၶွမ်းမႅၼ်ႉၶိုၼ်ႈမႃးတီႈၼႂ်းၾူၼ်းႁဝ်းၶႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တူၵ်းႁူင်တူၵ်းႁၢႆၵေႃႈ လၢတ်ႈမႃးၶိုၼ်းလႆႈ၊ ႁဝ်းၶႃႈတေမႃးဢုပ်ႇၵၼ်ထႅင်ႈ ဝူင်ႈတေမႃးၼႆၶႃႈၼႃႈ။ ႁဝ်းၶႃႈမုင်ႈမွင်းဝႆႉဝႃႈ ပဵၼ်ပီႈၼွင်ႉႁဝ်းၶဝ်ၼေႃႈ။ ဢေႃႈၶႃႈ။ မႂ်ႇၵူၺ်းသေ ႁဝ်းၶဝ်တေမႃးလႅၵ်ႈပိၼ်ႇၵၼ်ၸိူင်ႉၼႆဝႃႈၼေႃႈ။ ႁဝ်းၵေႃႈလႆႈတွပ်ႇထၢမ်ၸႅင်ႈ ၸီႉၼႄၵၼ် မွၵ်ႇၼႄၵၼ် ၽႂ်ႁူႉပီႈႁူႉသွင် ႁူႉၼွင်ႉႁူႉၼိုင်ႈၼၼ်ႉၼႃႇ။ မိူၼ်ၼင်ႇဝႃႈၼၼ်ႉၼႃႇ ၵႂၢမ်းတၢင်းၼႆႉတႄႉ ဝႃႈသုတ်းတၢင်းတႃ တၢင်းပုၼ်ႉတႄႉ ဝႃႈထၢပ်ႈၵၢမ်ႇမႃး ယင်းၵေႃႈ မၼ်းၵေႃႈမီး ၼႆ ႁဝ်းၶႃႈၵေႃႈလႆႈတၢင်းႁူႉ လႅၵ်ႈပိၼ်ႇၵၼ်ၼၼ်ႉၼႃႇၼေႃႈ။ ၸိူင်ႉၼႆ မၼ်းတီႈၼႆႈ ၵႂၢမ်းလၢတ်ႈႁဝ်း ထွႆႈၵႂၢမ်းႁဝ်းၼႆႉ မၼ်းၸၢင်ႈပိူင်ႈၵၼ်ယူႇ။ ၵူၺ်းၵႃႈ ၵႂၢမ်းမၢႆမၼ်းမိူၼ်ၵၼ်။ ၵွင်ႉဝႃႈ ႁွင်ႉဢီႇၼၢင်း၊ ၵွင်ႉႁွင်ႉဝႃႈၼၢင်း၊ ၵွင်ႉဝႃႈဢီႇၼၢင်း၊ မၼ်းၵေႃႈပဵၼ်ၵေႃႉလဵဝ်ၵၼ်ၼၼ်ႉၼႃႇ။ မၼ်းၶႂ်ႈဝႃႈဢီႇၼၢင်းၵေႃႈယဝ်ႉ၊ ၶႂ်ႈဝႃႈဢီႇၼၢင်းၵေႃႈယဝ်ႉ၊ ၶႂ်ႈဝႃႈၼၢင်းၵေႃႈယဝ်ႉ၊ ၼၢင်းၼၼ်ႉၼႃႇ မၼ်းၵေႃႈပဵၼ်ၵေႃႉလဵဝ်ၵၼ်ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ ယူႇတီႈဝႃႈ ၵၢၼ်လႅၵ်ႈပိၼ်ႇၶွင်ႁဝ်းၶႃႈၼၼ်ႉ မၼ်းမီးၽွၼ်းလီတေႃႇၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ဢၼ်ဢုပ်ႇလွင်ႈဢီႈသင်ၼၼ်ႉ ပဵၼ်ႁူဝ်ၶေႃႈလွင်ႈၼႆႉတႄႉ မၼ်းၵေႃႈဢမ်ႇၸႂ်ႈလွင်ႈယႂ်ႇၵွၼ်ႇၼေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶႃႈ ၶႂ်ႈဢုပ်ႇသင် ပီႈၼွင်ႉႁဝ်းၶႃႈၵေႃႈ ယိုၼ်ႈလွင်ႈမႃးၵေႃႈလႆႈၼၼ်ႉၼႃႇၼေႃႈ။ ၼႂ်းမိူဝ်ႈႁဝ်းဢုပ်ႇၼၼ်ႉၵေႃႈ ႁဝ်းၵေႃႈပဵၼ်လွင်ႈလႆႈၵူၺ်း၊ မၼ်းၽိတ်းၵူတ်ႇမၢႆသင်ၸိူဝ်းၼႆႉ။ ၶႃႈ ႁဝ်းႁႃတႄႉဝႃႈ ဢၼ်လႂ်တေပဵၼ်ၽွၼ်းလီတႃႇ တင်းၵေႃႉလၢတ်ႈၵေႃႉထွမ်ႇ ၼင်ႇၵၼ်ၼႃႇၵူၺ်း။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈၼႆၶႃႈၼေႃႈ တီႈၵူႈၵေႃႉၵူႈၵူၼ်း လၢႆလၢႆၵေႃႉ လၢႆလၢႆတၢင်းၶႃႈၼေႃႈ ဢုပ်ႇမႃးၼိုင်ႈၵေႃႉၼိုင်ႈမဵဝ်း ၸိူင်ႉၼႆၶႃႈဢေႃႈ။ လႆႈတၢင်းႁူႉတၢင်းႁၼ်ၵႂႃႇၸွမ်းၵၼ် ယႂ်ႇၼမ်တႄႉတႄႉဝႃႈဝႃႈၼႆၶႃႈ။ ဢမ်ႇဝႃႈတီႈပၼ်ႁႅင်းယူႇတီႈၵုင်းထဵပ်ႈၶႃႈၼေႃႈ မိူင်းၵဵင်းမႆႇ ယဝ်ႉၵေႃႈ ၼႂ်းမိူင်းလႄႈ တၢင်းၼွၵ်ႈမိူင်း ၸဵမ်ၸိူဝ်းၼၼ်ႉ လၢႆတီႈလၢႆတၢင်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ယွၼ်ႉၶၢဝ်းယၢမ်းတဵမ်ယဝ်ႉသေ တေၵိုတ်းလိုဝ်ႈဝႆႉတီႈၼႆႈၶႃႈ။ ၵမ်းၵေႃႈ 12 မူင်းမႃး တေမီးလၢႆႉၾ်ထႅင်ႈၵမ်းၼိုင်ႈ ဢၼ်ပဵၼ်ၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၶႃႈၼေႃႈ ၵေႃႈတေမႃးဢွၵ်ႇလၢႆးၵၢၼ် ၼႂ်းဝၼ်းပုတ်ႉ လႄႈတင်းဝၼ်းသုၵ်းၶႃႈၼေႃႈ မီးၼိုင်ႈဝူင်ႈသွင်ဝၼ်းၼႆၼၼ်ႉၶႃႈဢေႃႈ။ ၼၼ်ႉၵေႃႈ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈႁူႉဝႃႈ ဝၼ်းဝႆႉ မီးငဝ်းလၢႆးၸိူင်ႉၼင်ႇႁိုဝ်ယဝ်ႉၼႆ ၸင်ႇပႂ်ႉမႃးထွမ်ႇမႃးထၢမ်လႆႈမိူၼ်ၵၼ်ၼႆၶႃႈၼေႃႈ။ ႁဝ်းၶႃႈတႄႉၵေႃႈ တေၵိုတ်းဝႆႉတီႈၼႆႈသေ ၶိုၼ်းမႃးႁူပ်ႉထူပ်းၵၼ်ထႅင်ႈဝူင်ႈတေမႃးၼႆၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။